ၼင်ႈၽႃႇဝၼႃႇ 2 ၸူဝ်ႈမူင်းတႅမ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼႆႉ ၶေႃႁႂ်ႈပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼႆႉ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼႆႉ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႈၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သႅင်ဝၢင်ႇ လူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူဝ်ႇၸႃႇ ၽိတ်းလႄႈ ၵႃႇတမ်ႇ ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈမီးၼၼ်ႉလႆႈ။ တမ်ႇမႃႇၽေႃႇၼိပ်ႉပၢၼ်ႇ သဝႆႉသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ။ တမ်ႇမႃႇၽေႃႇၼိပ်ႉပၢၼ်ႇ တေႃႇၼႆႉပႆ ဝႃႈတႃႇမိူဝ်းၼႃႈ ႁႂ်ႈၸဝ်ႈမၼႃႇ ဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၵူႈၶႃႈတင်းလၢႆ ၶေႃတင်ႈၸိတ်ႉဢထိထၢၼ်ႇ ဢဝ်ယင်းၽြႃးၵမ်ႇမထၢၼ်ႇ ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႈလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇပဵၼ် ၶွင်ဢၼ်လီၵူဝ်မၢၵ်ႈၼၵ်း။ သီႇ ဢႃႇတိၼဝႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ထိုင်ၵႂၢမ်းပိူဝ်ႈၼၢႆႇ ၼႂ်းဝတ်ႉတသူင်သၢၼ်။ ႁူၵ်း မုၼ်ႇၸိတုၵႃႇမယတႃႇၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ်။ ၸဵတ်း ပတိသင်ႇၶႃႇၼုပတ်ႉသၼၺၢၼ်ႇ။ လူႉၶိတ်ႉၶၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ်။ ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ။ လူႉၶိတ်ႉၶၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်မဝ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ။ လူႉၶိတ်ႉၶၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင်။ ၼိုင်ႈ ႁႃဢၼတ်ႉတ၊ သွင် ႁၼ်ဢၼတ်ႉတ၊ သၢမ် တတ်းဢတ်ႉတ၊ သီႇ ထိုင်ဢမတမႁႃၼိရပၢၼ်ႇ။ ၵႅဝ်ႈလူင်ယိင်ႈလူင်ၽသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝတ်ႉၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 69 ၽဝတ်ႉသႃႇ။ ပီလပ်းသႂ်ႇ ၸုလသၵ်ႉၵရႃႇၸႃႇ ဝႃႈလႆႈယူႇ 1387 တူဝ်။ လိူၼ် 8 လႅမ်မႃး ဝႃႈလႆႈယူႇ 7 ၶမ်ႈ။ ပီၶရိတ်ႉ ဝၼ်းထီႉ 17 လိူၼ်ၸုၼ် ပီ 2025 ၼႂ်းပၢင်ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်ႇ ဝၢၼ်ႈတွမ် ဢိူင်ႇမိူင်းလင် ၼၵွၼ်းမိူင်းၸဵင်းတုင်။ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃး ၼင်ႈဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ၶဝ်ႈမႃးဝႃႈလႆႈယူႇ ပဵၼ်ဝၼ်းထူၼ်ႈၸဵတ်း ပဵၼ်ၶၢဝ်းယၢမ်း ဝၢႆးမူင်း တေႃႇထိုင် 3 မူင်း ပဵၼ်ဝေးလႃး ရယဝေးလႃး 2 ၸူဝ်ႈမူင်း။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႈ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိူဝ်ႈယၢမ်းၼႆႉၵေႃႈ မိုဝ်းသွင်ၶွၼ် တင်ႈဝႆႉၼိူဝ်တၵ်းႁဝ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇပွၼ်ႈ ယႃႇပေယၢၼ်ပွၼ်ႈ။ မိူဝ်ႈယၢမ်းၼႆႉၵေႃႈ ႁႂ်ႈႁဝ်း လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ၊ ပိၸႃႇရၼႃႇတူတီႈၸႂ် ဢၼ်လႂ်သဵၼ်ႈဢၼ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းသႂ် ဢၼတ်ႉတတိူဝ်ႉၼႆႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ၊ ၶဝ်ႈပဵၼ် ဢွၵ်ႇလူႉ ပွင်ၵိူတ်ႇ လႅပ်ႈတၢႆၼႆႉ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်း လွၵ်းလွၵ်းလၢႆးလၢႆး၊ ဢမ်ႇၸႂ်ႈ။ ႁႂ်ႈႁဝ်းမီးၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈ တီႈဝႃႈပဵၼ်ၶွင်ႁဝ်း တီႈဝႃႈဢၼ်ႁဝ်းဢုပ်ႉပိူင်ႇလႆႈၼၼ်ႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် ဢႃႇယုဢသၢၵ်ႈႁဝ်းၼႆႉၵေႃႈ ၼမ်မႃး၊ တၢင်းထဝ်ႈတၢင်းၵႄႇၼႆႉၵေႃႈ မႃးၸွမ်းဢႃႈ။ တၢင်းထဝ်ႈတၢင်းၵႄႇမႃးၸွမ်းယဝ်ႉၼႆႉၵေႃႈ ပျႃႇထိရေႃးၵႃႇ တၢင်းၸဵပ်းတၢင်းမႆႈၼႆႉၵေႃႈ ၼမ်မႃးၸွမ်း၊ ၸႂ်ႈဝႃႈ ဢသၢၵ်ႈႁဝ်းၼမ်ၼႆလႄႈ တၢင်းပဵၼ်ႁဝ်းၼႆႉ မၼ်းတေႁၢႆပႆၼႆ မၼ်းၸႂ်ႈ။ ဢသၢၵ်ႈၼမ်မႃးၵေႃႈ တၢင်းပဵၼ်ၵေႃႈ ၼမ်မႃးၸွမ်း။ ဢၼ်ၼၼ်ႉၼႃႇ ၽြႃးပုတ်ႉထၸဝ်ႈ ၸင်ႇလႆႈဝႃႈ ၸႃႇတိတုၵ်ႉၶႃႇ ၼၼ်ႉၼႃႇ၊ ၵိူတ်ႇၵေႃႈပဵၼ်တုၵ်ႉၶ၊ ၸရႃႇတုၵ်ႉၶႃႇ ထဝ်ႈမႃးၵေႃႈပဵၼ်တုၵ်ႉၶ၊ ပျႃႇထိပိတုၵ်ႉၶႃႇ ယူႇဢမ်ႇလီၵိၼ်ဝၢၼ်ၼႆႉၵေႃႈပဵၼ်တုၵ်ႉၶ၊ မရၼႃႇပိတုၵ်ႉၶႃႇ တၢႆၼႆႉၵေႃႈပဵၼ်တုၵ်ႉၶ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းသိုၵ်ႈ ၽႃႇတိၵေႃႈၽႃႇတၢႆ ၼႆႉၵေႃႈပဵၼ်တုၵ်ႉၶ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းဢၼ်တီႈႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇသိုၵ်ႈ သမ်ႉလႆႈယူႇၸမ်ယူႇ လႆႈႁၼ်ၵၼ်ယူႇ ၼႆႉၵေႃႈပဵၼ်တုၵ်ႉၶ။ ၼႆႉဝႃႈ တုၵ်ႉၶသၸ်ႉၸႃႇၼၼ်ႉၼႃႇ။ ၸင်ႇဝႃႈ ႁဝ်းမႃးပိၸႃရၼႃႇ ၶႆႈၶူၼ်ႉတူၺ်း တင်ႈတႄႇၸိၵ်းႁူဝ် တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈ တီႈဝႃႈပဵၼ်ၶွင်ႁဝ်းတႄႉ မီးတႄႉ။ ၸင်ႇဝႃႈ တီႈလူမ်းႁၢႆၸႂ်ၶဝ်ႈဢွၵ်ႇၼၼ်ႉၼႃႇ မၼ်းၵေႃႈၶဝ်ႈယူႇႁင်းမၼ်း ၵေႃႈဢွၵ်ႇယူႇႁင်းမၼ်းၼႃႇ။ ထႃႈဝႃႈ မၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁႂ်ႈမၼ်းဢုပ်ႇတူၺ်း ႁႂ်ႈမၼ်းဢုပ်ႇပိူင်ႇတူၺ်း လူမ်းထူၺ်ႈၸႂ်၊ ယႃႇပေႁႂ်ႈၶဝ်ႈ ယႃႇပေႁႂ်ႈဢွၵ်ႇတူၺ်း။ ပေႃးဢွၵ်ႇယဝ်ႉၼႆၵေႃႈ ယႃႇပေႁႂ်ႈမၼ်းၶဝ်ႈ၊ ပေႃးၶဝ်ႈမႃးယဝ်ႉၼႆၵေႃႈ ယႃႇပေႁႂ်ႈမၼ်းဢွၵ်ႇ၊ ပေႃးပွင်းယဝ်ႉၼႆၵေႃႈ ယႃႇပေႁႂ်ႈမၼ်းဝႅပ်ႇ၊ ပေႃးဝႅပ်ႇယဝ်ႉၼႆၵေႃႈ ယႃႇပေႁႂ်ႈမၼ်းပွင်း။ ထႃႈဝႃႈ မၼ်းပဵၼ်ၶွင်ႁဝ်းတႄႉ တေႁဵတ်းလႆႈ ဢမ်ႇႁဵတ်းလႆႈၼႆၵေႃႈ ၸၢမ်းတူၺ်း။ ပေႃးဝႃႈၶဝ်ႈယဝ်ႉၼႆ မၼ်းဢွၵ်ႇၵေႃႈ ႁူႉဝႃႈတေတၢႆ၊ ဢွၵ်ႇယဝ်ႉၼႆ ပေႃးမၼ်းၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆ၊ ပေႃးပွင်းယဝ်ႉၼႆ မၼ်းဝႅပ်ႇၼႆၵေႃႈ ႁူႉဝႃႈတေတၢႆ၊ ပေႃးဝႅပ်ႇယဝ်ႉၼႆ မၼ်းပွင်းၶိုၼ်းၼႆၵေႃႈ ႁူႉဝႃႈတေတၢႆဢႃႈ၊ ပေႃးတၢႆယဝ်ႉၵေႃႈ ႁူႉဝႃႈတေၵိူတ်ႇဢႃႈ၊ ပေႃးၵိူတ်ႇယဝ်ႉၵေႃႈ ႁူႉဝႃႈတေတၢႆဢႃႈ။ ၵေႃႈလိူဝ်သေၵိူတ်ႇတၢႆၼႆ မၼ်းမီးယၢင်ႇထႅင်ႈ တၢင်းၼႃႈၼၼ်ႉ ႁူႉဝႃႈတေတၢႆ။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ တၢင်းလင်ပူၼ်ႉမႃးၼၼ်ႉ ပဵၼ်သင်ၼႆ ႁဝ်းလႆႈၵိူတ်ႇမႃး၊ တၢင်းၼႃႈၼၼ်ႉ ႁဝ်းသမ်ႉတေပဵၼ်သင်ထႅင်ႈ ၵေႃႈလူဝ်ႇတၢႆၼၼ်ႉၼႃႇ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းပိၸႃရၼႃႇတူၺ်း တီႈတင်ႈတႄႇၸိၵ်းႁူဝ် တေႃႇပၢႆတိၼ်ၼႆႉ ႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တူဝ်ႁဝ်းၼႆႉ မၼ်းဢုပ်ႉပိူင်ႇလႆႈ ဢမ်ႇၸၢင်ႈပႆဝၢင်းၶပ်းမၼ်းလႆႈ။ ၸွင်ႇဝႃႈ မၼ်းပဵၼ်ဢၼတ်ႉတႃႇၼၼ်ႉၼႃႇ။ ၼႂ်းပႃႇလိ တေႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇၼၼ်ႉ။ တူဝ်ၼႆႉၵေႃႈ ဝႃႈၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇၼႆႉ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁႂ်ႈမၼ်းၼုမ်ႇ ႁႂ်ႈမၼ်းႁၢင်ႈလီႁၢင်ႈငၢမ်းယူႇ။ မိူၼ်ၼင်ႇ ဢႃႇယု 16 18 ယႃႇပေႁႂ်ႈမၼ်းထဝ်ႈမၼ်းၵႄႇ ႁႂ်ႈမၼ်းႁၢင်ႈလီမိူၼ်ၵၼ်သဵင်ႈသဵင်ႈ။ ႁႂ်ႈမၼ်းမၢၵ်ႈမီးလီပဵၼ်မိူၼ်ၵၼ်သဵင်ႈသဵင်ႈ၊ ႁႂ်ႈမၼ်းမိူၼ်ဢူၵ်းမိူၼ်ၸႂ်သဵင်ႈသဵင်ႈ၊ မၼ်းမိူၼ်လႆႈၼႃႇ။ ပေႃးၸိူင်ႉၼၼ် ၸင်ႇဝႃႈ မၼ်းၸႂ်ႈၶွင်ႁဝ်းတႄႉ။ တွၼ်ႈၼႆႉ ထိုင်တီႈႁဝ်းထဝ်ႈႁဝ်းၵႄႇမႃး တေႃႇထိုင်မိူဝ်ႈလဵဝ်ၼႆႉ ပထမဢယွႆႇ တုတိယဢယွႆႇ တတိယဢယွႆႇမႃး လႆႈဝႃႈ ပဵၼ်တုတိယ တတိယၵမ်ႈၼမ်။ ဢၼ်ႁဝ်းလႆႈမႃးၸၢင်ႈပတိပတ်ႉၵၼ်ၼႆႉ မၼ်းထဝ်ႈမၼ်းၵႄႇမႃးတိၵ်းတိၵ်းဢႃႈ။ ပေႃးမိူၼ် ၵႂၢမ်းၶိုၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ လွင်ႇမႃးတိၵ်းတိၵ်းၼၼ်ႉၼႃႇ။ လွင်ႇလႄႈလႅမ်ၼႆႉ ပဵၼ်ဢၼ်လဵဝ်ၵၼ်ၼႃႇ။ လွင်ႇဢၼ်ဝႃႈၼၼ်ႉ ဢွၼ်တၢင်းၼႆႉ လိူၼ်မၼ်းတိုၵ်ႉမွၼ်းယူႇ။ ၵမ်းၼႆႉ မၼ်းလွင်ႇမၼ်းၼႃႇ လွင်ႇမႃး 7 ၶမ်ႈဝၼ်းလဵဝ်လူး။ ပေႃးထိုင်မႃး မိူဝ်ႈ 15 ၶမ်ႈၵေႃႈ မၼ်းတေလပ်းပႅတ်ႈဢႃႈ။ ၼၼ်ႉႁွင်ႉဝႃႈ ႁဝ်းၼႆႉ ဝၢႆႇၶဝ်ႈၸူးလိူၼ်လွင်ႇဝႃႈ။ ဝၼ်းၼိုင်ႈၸဝ်ႉၸဝ်ႉၵေႃႈ မၼ်းတေလပ်းပႅတ်ႈဢႃႈ မၼ်းယူႇလႆႈ။ ပေႃးၵႂၢမ်းတႆးၼႆႉ ႁွင်ႉဝႃႈ ၵိူင်းဝႃႈ ၸၢႆႇဝႃႈ ၼႆၵေႃႈလႆႈ။ ၵိူင်းၼႆႉ ၵိူင်းႁႃတၢင်းထဝ်ႈတၢင်းပဵၼ်တၢင်းတၢႆဝႃႈ။ ၸၢႆႇႁႃတၢင်းလူမ်ႈဝႃႈ။ မၼ်းၸၢႆႇ ၸၢႆႇတိၵ်းတိၵ်းၵေႃႈ မၼ်းတေပိၼ်ႈၼၼ်ႉၼႃႇ။ ပိူၼ်ႈတေႁွင်ႉဝႃႈ လွင်ႇၵေႃႈလႆႈ လႅမ်ၵေႃႈလႆႈ တေႃႇထိုင်ပေႃးလပ်းၼၼ်ႉၼႃႇ တေႃႇထိုင်လိူၼ်လပ်းၼၼ်ႉၼႃႇ။ ပေႃးၸိူင်ႉၼၼ်ၼႆႉ ဢၼ်ႁဝ်းထဝ်ႈႁဝ်းၵႄႇမႃးၼႆႉ မၼ်းမီးတီႈလီႁၵ်ႉ တီႈလီလူ တီႈလီတူၺ်း တီႈလႂ်ဢႃႈ။ ထဝ်ႈမႃးၵေႃႈ ႁူၵေႃႈၼူၵ်ႇမႃး၊ တႃၵေႃႈ ၵွႆႈမူဝ်းမႃး၊ ၶဵဝ်ႈၼၼ်ႉၼႆႉၵေႃႈ ၵွႆႈၵွႆႈဝၢင်းမႃး၊ ၼိူဝ်ႉၼင်ၼၼ်ႉၼႆႉၵေႃႈ ၵွႆႈၵွႆႈႁဵဝ်ႇမႃး။ ဢၼ်ႁဝ်းတေလုၵ်ႉဝႆးမႃးဝႆး မိူၼ်ၼင်ႇတိုၵ်ႉပဵၼ်ၼုမ်ႇယူႇၵေႃႈ ဢမ်ႇပဵၼ်လႆႈဢႃႈ။ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ယၢင်ႈၵေႃႈၶၢင်း ၼွၼ်းၵေႃႈၶၢင်း ၵိၼ်ၵေႃႈၶၢင်း ၼၼ်ႉၼႃႇ။ တိုင်ႈၵဵဝ်ႇတိုင်ႈၵိၼ်ၵေႃႈ ၶဵဝ်ႈဢမ်ႇလီဢႃႈ လူဝ်ႇၶမ်ၶဵဝ်ႈၼၼ်ႉၼႃႇ ၶၢင်းၸဵပ်းၼၼ်ႉၼႃႇ ၶၢင်းၶဵဝ်ႈၸဵပ်းၼၼ်ႉၼႃႇ။ ယူႇလႆႈၼႆႉ ပေႃးၶႅင်ၼႃႇၵေႃႈ ဢမ်ႇၸၢင်ႈၵဵဝ်ႇၼၼ်ႉၼႃႇ။ လႆႈၵိၼ်ၶဝ်ႈဢၼ်လႅဝ်လႅဝ် လႆႈၵိၼ်ဢၼ်မၼ်းၵဵဝ်ႇငၢႆႈ ၵိၼ်ငၢႆႈၼၼ်ႉၵူၺ်းၼႃႇ။ ပေႃး မိူဝ်ႈႁူဝ်လူႇတႄႉ ပေႃးတႃႁၼ်တႄႉ ဝၢၼ်ယူႇ၊ ပေႃးၵဵဝ်ႇပႆၵဵဝ်ႇမႃးၼႆႉ ၶဵဝ်ႈမၼ်းဝၢၼ်လႆႈဢၼ်ၼႃႇ။ ၵွပ်ႈပိူဝ်ႈၶဵဝ်ႈမၼ်းလီဢႃႈ ပေႃးမၼ်းပႆၶမ်ၸွမ်းၵႄႈၶဵဝ်ႈ ၶမ်ၸွမ်းၵႄႈငိူၵ်ႈၼႆႉၵေႃႈ မၼ်းၸဵပ်းၼႃႇ။ မၼ်းၵေႃႈ ဢမ်ႇပေႃးၶႅမ်ႉၼၼ်ႉၼႃႇ။ ၸွင်ႇဝႃႈ ပေႃးထဝ်ႈမႃးသင်ၵေႃႈ မၼ်းမိူၼ်ၵဝ်ႇဢႃႈ။ ၸဝ်ႈမၼ်းမႃးဢဝ်လွႆးလွႆးဢဝ်ၼႃႇ၊ ၸဝ်ႈမႃးဢဝ်ပွၵ်ႈလွႆးလွႆးဢႃႈ။ ႁဝ်းမႃးႁဵတ်းၶႅၵ်ႇၵႂႃႇလူး။ ၸဝ်ႈမၼ်းၼႆႉ မႃးၵူႈဝၼ်းဢႃႈ။ ဢၼ်ႁူယၢမ်ႈလီၵေႃႈ ၸဝ်ႈမၼ်းမႃးဢဝ်ပၢႆႈဢႃႈ။ တႃတီႈဢၼ်ယၢမ်ႈလီၼၼ်ႉၼႆႉၵေႃႈ ၸဝ်ႈမၼ်းၵေႃႈ ၵႂႃႇၵႂႃႇမႃးဢဝ်ပၢႆႈဢႃႈ။ ၶူႈလင်ႁဝ်းၼၼ်ႉၵေႃႈ မိူၼ်ၵၼ်၊ ၶဵဝ်ႈႁဝ်းၼၼ်ႉၵေႃႈ မိူၼ်ၵၼ်ၼႆႉ၊ မၼ်းယၢမ်ႈလီမႃးၵေႃႈ ၸဝ်ႈမၼ်းဢဝ်ပွၵ်ႈလွႆးလွႆးဢႃႈ။ တူဝ်ႁဝ်းၼၼ်ႉၵေႃႈ ၵွႆးၵွႆးဢဝ်ပွၵ်ႈလွႆးလွႆးဢႃႈ။ ပေႃးၸၼၼ်ႉ ထိုင်တီႈသုတ်းထၢႆႉမႃးၼႆႉၵေႃႈ ၵႃႈၵႃႈတီႈလႆႈသွင်မူတ်းမူတ်း၊ ၸွင်ႇဝႃႈ မၼ်းၸႂ်ႈတူဝ်ၶွင်ႁဝ်းတႄႉ။ ထႃႈဝႃႈ မၼ်းပဵၼ်ၶွင်တူဝ်ႁဝ်းတႄႉၼႆၵေႃႈ မၼ်းလူဝ်ႇထဝ်ႈၼၼ်ႉၼႃႇ။ ပေႃးတေဝႃႈ ဢဝ်တႃၼိူဝ်ႉတူၺ်းၼႆၵေႃႈ မၼ်းတိုၼ်းႁၼ်ယူႇယဝ်ႉ။ ပေႃးတေဢဝ်တႃၼႂ်းတူၺ်းၼႆၵေႃႈ ႁဝ်းသမ်ႉၶုၵ်းၸႂ်လႆႈတူၺ်း တင်ႈတႄႇသီႇၵူဝ်တေႃႇပၢႆတိၼ်ၼၼ်ႉ မၼ်းမီးသင်ၽွင်ႈ တီႈဢၼ်ႁဝ်းပႆဢုပ်ႇပိူင်ႇၽွင်းငမ်းလႆႈၼၼ်ႉ ၸွင်ႇဝႃႈ မၼ်းၸႂ်ႈၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတႃႇၼႆႉၼႃႇ။ ၵႂၢမ်းတႆးႁွင်ႉဝႃႈ ဢၼတ်ႉတႃႇၼႆႉၼႃႇ မၼ်းၸႂ်ႈတူဝ်ၶွင်ႁဝ်းၼႆႉၼႃႇ။ ပေႃးမၼ်းပဵၼ်တူဝ်ၶွင်ႁဝ်းယဝ်ႉၼႆၸိုင် ယႃႇပေႁႂ်ႈမၼ်းထဝ်ႈမၼ်းပဵၼ် ႁႂ်ႈမၼ်းႁၢင်ႈလီႁၢင်ႈငၢမ်းဝႆႉယူႇသေႇသေႇၼၼ်ႉၼႃႇ။ ၵႂၢမ်းတႆး ၵႂၢမ်းၶိုၼ်းႁဝ်းၵေႃႈ လၢတ်ႈပႆဢဝ်လူး။ ၸွင်ႇဝႃႈ ၼင်ႇႁိုဝ်လႄႈ ႁဝ်းတေလႆႈမေႃပွႆႇၽႃႈဝၢင်း တူဝ်တူႈ တူဝ်ၼဝ်ႈ တူဝ်တီႈဢၼ်မၼ်းၸႂ်ႉသင်ၵေႃႈ ဢမ်ႇပေႃးၶႂ်ႈလႆႈဢႃႈ။ မိူၼ်ႁဝ်းမီးႁိူၼ်းဝႆႉၼိုင်ႈလင်ဢႃႈ မၼ်းမႃးႁိုင်ဢဝ်လူး မႃးပဵၼ် 60 70 ပီဢဝ်ၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်မႃးဢုၼ်ႇလိပ်းႁႅတ်းၵၼ်လူး သမ်ႉဢဝ်မႆႉသႂ်ႇၵၼ်ၼႃႇ။ ၵႃႈၼႆႉ မူတ်ႉပူၵ်ႇမူင်ႈမႅင်းၼႆႉ သႂ်ႇၵိၼ်တၢင်းၼႂ်းမၼ်းမူတ်းယဝ်ႉလူး။ မၼ်းၶႂ်ႈတႃးႁၢင်ႈလီၵႃႈႁိုဝ်ၵေႃႈ တၢင်းၼႂ်းမၼ်းၼႆႉ မၼ်းပင်းမူတ်းယဝ်ႉဢႃႈ၊ မၼ်းၵူၼ်ႈမၼ်းတေပင်းမူတ်းယဝ်ႉဢႃႈ။ ပေႃးတေမႄးၵဝ်ႇတႄႉၵေႃႈ ယႃႇပႅတ်ႈတႄႉၵေႃႈယဝ်ႉဢႃႈ၊ လူဝ်ႇလႆႈဢၼ်မႂ်ႇၶႅမ်ႉလိူဝ်ၼႆႉထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉၼႆႉ ႁဝ်းယႃႇပေသေလၢႆၼၼ်ႉၼႃႇ။ ပေႃးဝႃႈမၼ်းလႆႈပဵၼ်ႁိူၼ်းမႂ်ႇၼႆႉ ၶႅမ်ႉလိူဝ်ၼႆႉထႅင်ႈ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈၼႃႇ။ ၵူၺ်းၵႃႈ တႃႇတေၶႅမ်ႉၼၼ်ႉၼႆႉၵေႃႈ တေလႆႈၶုၵ်းၸႂ်လႆႈတၢင်းလီၵွၼ်ႇၼႃႇ ၸင်ႇတေလႆႈ။ ပေႃးဢမ်ႇၸႂ်ႈ သမ်ႉႁၢႆႉလိူဝ်ၵဝ်ႇ။ ပိူၼ်ႈႁွင်ႉဝႃႈ ပၢႆႈသိူဝ်ဢမ်ႇၺႃးမီ ဢၼ်ဝႃႈၼၼ်ႉၼႃႇ။ ထၢင်ႇဝႃႈမၼ်းလီလီၼႆႉ ယူႇယူႇမႃး ၵမ်ႇမၼိမိတ်ႉၵိူတ်ႇၶိုၼ်ႈမႃး ပႆႁၢမ်ၼမ်ႉ သမ်ႉပႆပဵၼ်ပႃဝႃႈ။ ပေႃးၼိမိတ်ႉၵိူတ်ႇႁၼ်ပႃ သမ်ႉပႆပဵၼ်သတ်း ၶိူၼ်သတ်းပႃဝႃႈ။ ပေႃးဝႃႈႁၼ်ၶွၼ်ႈတင်းၼမ် ဢူၼ်မေႃႈ မိူၼ်ၼင်ႇၶွၼ်ႈၶဝ်ႈၵၢတ်ႇဝႆႉၼႆႉ သမ်ႉပႆပဵၼ်မႃဝႃႈ။ ပေႃးႁၼ်ႁႆႈႁၼ်သူၼ်ႁၼ်ၼႃးၼႆႉ သမ်ႉပႆပဵၼ်ပႃပဵၼ်ႁွႆဝႃႈ၊ ပႆပဵၼ်ၼွၵ်ႈၼႆႉ ယူႇၸွမ်းႁႆႈၸွမ်းၼႃးဝႃႈ။ ဢၼ်ပေႃးၶၢႆႉပႆၸိူင်ႉၼၼ်တႄႉၵေႃႈ မၼ်းသၢင်ႈထုၵ်ႇဢႃႈ မၼ်းၶႅမ်ႉဢႃႈ မၼ်းလီ။ ပိူၼ်ႈႁွင်ႉဝႃႈ ၶၢႆႉယၢႆႉပႆတီႈတႅမ်ႇဢႃႈ၊ မၼ်းၸႂ်ႈဝႃႈ ၶၢႆႉယၢႆႉပႆတီႈသုင်ဢႃႈၼၼ်ႉၼႃႇ၊ မၼ်းယၢႆႉဢႃႈ မၼ်းပႆၶိတ်းတူၵ်းတၢင်းတႂ်ႈၼၼ်ႉၼႃႇ။ ၸွမ်လူင်းတၢင်းတႂ်ႈၼၼ်ႉၼႃႇ ပိူၼ်ႈႁွင်ႉဝႃႈ ၸွမ်လူင်းၼႂ်းတုၵ်ႉၵတီႈပုင်ႇၼၼ်ႉၼႃႇ။ ဢၼ်ၼႆႉၵေႃႈ ဢမ်ႇလီ။ ၸင်ႇဝႃႈ ၵၢၼ်တီႈဢၼ်ၼႂ်းၽဝၸၢတ်ႈတၢင်းၼႃႈၼၼ်ႉ ထိုင်တီႈဢၼ်ႁဝ်းတေလႆႈဝၢင်းတူဝ် ဝၢင်းၸႂ် ဝၢင်းသၢႆၸႂ်ပႆၼၼ်ႉၼႆႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေဝၢင်းလႆႈတီႈလီ၊ ၼင်ႇႁိုဝ်လႄႈ ႁိူၼ်းႁဝ်းၼႆႉ မၼ်းတေလီလိူဝ်ၼႆႉထႅင်ႈ ပၢၵ်ႇပုၼ်ႈသႅၼ်ပုၼ်ႈၼၼ်ႉ ႁဝ်းၵေႃႈလူဝ်ႇလႆႈမေႃလိူၵ်ႈသဵၼ်ႈတၢင်းဢႃႈ။ မိူဝ်ႈၵမ်းလိုၼ်းသုတ်းမႃးၼၼ်ႉ ၵွပ်ႈပိူဝ်ႈမၼ်းတေထွတ်ႇႁူဝ်ၸႂ်ႁဝ်းၼႆႉလႄႈ ၵူၼ်းႁဝ်းတေပဵၼ်ၵၼ်ၵူႈၵေႃႉဢႃႈ။ ယႃႇပေႁႂ်ႈမၼ်းမီးၸႂ်လေႃးၽၵိူတ်ႇၶိုၼ်ႈ၊ ယႃႇပေႁႂ်ႈမီးၸႂ်တေႃးသၵိူတ်ႇၶိုၼ်ႈ၊ ယႃႇပေႁႂ်ႈမၼ်းမီးၸႂ်မေႃးႁ မႃႇၼ တိတ်ႉထိၼၼ်ႉၵိူတ်ႇၶိုၼ်ႈ။ ပေႃးဝႃႈမၼ်းမီးၸႂ်လေႃးၽၼမ်ၵိူတ်ႇၶိုၼ်ႈၼႆၵေႃႈ မၼ်းတေပႆပဵၼ်ၽဵတ်ႇၼၼ်ႉၼႃႇ။ တေပဵၼ်ၽဵတ်ႇသတ်း ၽဵတ်ႇၵူၼ်းၼႃႇၵေႃႈ ဢမ်ႇႁူႉ။ ပေႃးၸႂ်မေႃးႁမီး ၸႂ်မေႃးႁၼမ်ၼႆၵေႃႈ ပႆပဵၼ်သတ်းတိရိတ်ႉသၢၼ်ၼၼ်ႉၼႃႇ။ ပေႃးၸႂ်မႃႇၼသုင်ၼႆၵေႃႈ သမ်ႉပႆပဵၼ်ဢသုရၵၢႆပိၼ်ႇၽူၼ်။ ပေႃးၸႂ်တေႃးသယႂ်ႇၼမ်ၼႆၵေႃႈ ပႆတူၵ်းၼရၢႆးၼၼ်ႉၼႃႇ။ ၵွပ်ႈပိူဝ်ႈဢၼ်ၼႆႉ မၼ်းဢွၼ်လီသေဢိတ်း။ ၸင်ႇဝႃႈ ဢၼ်ႁဝ်းမႃးၸၢင်ႈတိုဝ်းၵမ်တြႃးၼၼ်ႉၼႆၵေႃႈ ၵွပ်ႈပိူဝ်ႈၼင်ႇႁိုဝ် လေႃးၽႁဝ်းမၼ်းပေႃးတေၵႄႇ ဢၼ်မၼ်းယၢမ်ႈမီးဝႆႉၼမ်ၼၼ်ႉ၊ ၼင်ႇႁိုဝ် တေႃးသႁဝ်းၼႆႉ မၼ်းတေယွမ်းလူင်း ဢၼ်ႁဝ်းၶီၸႂ်လမ် ၶႂ်ႈၵမ် ၶီပွင်ႇ ၶီထႃႈ ၶီလႃႈၼၼ်ႉ ႁဝ်းၵေႃႈမႃးထွတ်ႇထွၼ်ၼႃႇ။ မၼ်းမူတ်းသေတႃႉၼႆၵေႃႈ ႁႂ်ႈမၼ်းယွမ်းဢိတ်းၼိုင်ႈၵေႃႈ ယင်းလီၼၼ်ႉၼႃႇ။ ၶႅၼ်းလိူဝ်ဝႃႈ မၼ်းတေယႂ်ႇၶိုၼ်ႈၼႃႇ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉ ၼင်ႇႁိုဝ် လေႃးၽႁဝ်းတေယွမ်းလူင်း၊ ၼင်ႇႁိုဝ် တေႃးသႁဝ်းတေယွမ်းလူင်း၊ ၼင်ႇႁိုဝ်လႄႈ မႃႇၼႁဝ်းၼၼ်ႉ တေယွမ်းလူင်းၼႆႉ၊ ၼင်ႇႁိုဝ်လႄႈ လေႃးၽ တေႃးသ မေႃးႁ မႃႇၼ ႁဝ်းတေယွမ်းၼၼ်ႉ ႁဝ်းလူဝ်ႇမႃးၽိုၵ်းၼၼ်ႉၼႃႇ။ ပေႃးမၼ်းယွမ်း မၼ်းၵေႃႈလီၼၼ်ႉၼႃႇ။ ပေႃးမၼ်းမီးၵေႃႈ ၶႅၼ်းႁႃတီႈဝႃႈ မၼ်းမီးၼၼ်ႉၼႃႇ။ ႁႂ်ႈႁဝ်းၶုၵ်းၸႂ်လႆႈ ၵၢၼ်တၢင်းလီ တီႈဢၼ်ႁဝ်းလႆႈႁဵတ်းဝႆႉဢႃႈ တိုၵ်ႉတိုၵ်ႉ မၼ်းမီးသင်ပဵၼ်တီႈပိုင်ႈၵေႃႈ ဢေႃႈ ၵေႃႈယၢမ်ႈလႆႈလူႇလႆႈတၢၼ်းဝႆႉ လႆႈႁဵတ်းတႃႇၼသီႇလဝႆႉ လႆႈႁဵတ်းတႃႇၼဝၼ်းၼၼ်ႉၼႆႉ ပေႉၸူမ်းၸူမ်းသိူဝ်းသိူဝ်း။ ပႄႇမီးၸႂ်ၸေႇတၼႃႇ ဢၼ်လိူမ်ႈသႂ်တႄႉတႄႉ လႆႈၵမ်သိၼ်ဝၼ်းၼၼ်ႉၼႆႉ ပႄႇၸႂ်ၵတ်းယဵၼ်ၼႆႉ လႆႈမႃးၼင်ႈၽႃႇဝၼႃႇၵပ်းၼၼ်ႉၼႆႉ ပႄႇၵတ်းၵတ်းယဵၼ်ယဵၼ်ၼႆႉၼႃႇ။ ပေႃးႁဝ်းဢဝ်ဢႃႇယုင်ႇ ၸႂ်ႁဝ်းရလိုၵ်ႉထိုင်ၵုၼ်းၽြႃးပုတ်ႉထၸဝ်ႈ ပိူၼ်ႈႁွင်ႉဝႃႈ ဢၼုသတိၼၼ်ႉၼႃႇ။ ၵုၼ်းၽြႃးသတ်ႉထမ်ႇမၸဝ်ႈ ၼႆႉၵေႃႈပဵၼ်ဢၼုသတိ၊ ၵုၼ်းၽြႃးသင်ႇၶၸဝ်ႈ ၵေႃႈပဵၼ်ဢၼုသတိ၊ ယဝ်ႉၵေႃႈ ၵုၼ်း ၸႃႇၵႃႇၼုသတိ ႁဝ်းလႆႈၼိုၵ်ႉထိုင်ဢၼ်ႁဝ်းလႆႈလူႇလႆႈတၢၼ်းဝႆႉ၊ သီႇလႃႇၼုသတိၼၼ်ႉၼႃႇ ႁဝ်းလႆႈၼိုၵ်ႉထိုင်ဢၼ်သိၼ်ဝႆႉ၊ ဢုပၸႃႇရသမႃႇထိၼႆႉ ႁဝ်းၼိုၵ်ႉထိုင်ၽြႃးၼိပ်ႉပၢၼ်ႇ။ လႄႈသင်ၸိူဝ်းၼႆႉ ဢႃႇၼႃႇပႃႇၼႃႇၼုသတိၼႆႉ ႁဝ်းၼိုၵ်ႉထိုင်လူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ မၼ်းပဵၼ်သမထဢၼ်ၼိုင်ႈ။ ၼႂ်းဢၼုသတိတင်း 10 ၼႆႉ ၵေႃႈၶႅၼ်းလိူဝ်သေဝႃႈ ႁဝ်းတေလွင်ႈတၢင်းတႂ်ႈၼၼ်ႉၼႃႇ ပေႃးတိုၵ်းတိုၵ်းလႄႈ မၼ်းၸၢင်ႈလႆႈၼိုၵ်ႉထိုင်သင်တႄႉၼႆၵေႃႈ ၵူၺ်းၵႃႈ ဢၼ်ၼၼ်ႉ ပေႃးႁႂ်ႈၶႅမ်ႉဢႃႈ ၵွပ်ႈပိူဝ်ႈမၼ်းပဵၼ်သဵၼ်ႈတၢင်းၵဝ်ႇ တီႈဢၼ်ႁဝ်းယၢမ်ႈၽိုၵ်းမႃးမူတ်းဢႃႈ။ ဢၼ်မၼ်းၶႅမ်ႉလိူဝ်တၢင်းပိုၵ်းတင်းမူတ်းတင်းသဵင်ႈ ဢၼ်ယူႇၼိူဝ်တၢင်းလီမူတ်းမူတ်းသဵင်ႈသဵင်ႈၼႆႉ ပဵၼ်ၵၢၼ်ဝိပသ်သၼႃႇၼႆႉ။ ႁဝ်းလူဝ်ႇႁတ်းၸုၼ်ႉဝႃႈ တူဝ်တုၵ်ႉၶလူင်ၼႆႉ ယႃႇပေသေလၢႆ ယႃႇပေၶႂ်ႈလႆႈမၼ်းၼႃႇ။ သီႇတိမၼ်းပဵၼ်ဢၼတ်ႉတႃႇ ဢၼတ်ႉတႃႇမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ပေႃးႁဝ်းတၢႆလူၺ်ႈလွင်ႈဢၼတ်ႉတႃႇၼႆႉ မၼ်းတေၶိုၼ်ႈတၢင်းၼိူဝ်ၵမ်းလဵဝ်ဢႃႈ၊ တၢင်းတႂ်ႈၼႆႉ မၼ်းၸၢင်ႈႁဵတ်းၸိူင်ႉပႆ။ ဢၼ်မၼ်းၼွၼ်းႁဝ်းပႆတၢင်းတႂ်ႈၼႆႉ ၵွပ်ႈပိူဝ်ႈဢတ်ႉတဢွၼ်ပႆၼၼ်ႉၼႃႇ၊ ၵွပ်ႈပိူဝ်ႈၶွင်ၵဝ်ၼၼ်ႉၼႃႇ၊ ၵွပ်ႈပိူဝ်ႈလေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉ မၼ်းၸၼ်ႁဝ်းလွင်ႈဢႃႈ။ ပေႃးၶုၵ်းၸႂ်လႆႈၼႆႉ ပေႃးၶုၵ်းၸႂ်လႆႈႁေႃ ၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈႁႆႈသူၼ်ၼၼ်ႉၼႆၵေႃႈ ဢေႃႈ သီႇတိမၼ်းဢမ်ႇၸႂ်ႈၶွင်ႁဝ်းဢႃႈ။ ထိုင်တီႈႁဝ်းတၢႆမႃးၼႆၵေႃႈ ပိူၼ်ႈၵေႃႈတေဢမ်ႇပၼ်ႁဝ်းၵေႃႈ ပိူၼ်ႈၵေႃႈတေဢမ်ႇပၼ်ႁဝ်းၼၼ်ႉၼႃႇ။ ႁဝ်းမီးသင်ဝႆႉၵေႃႈယဝ်ႉ တၢင်းၼွၵ်ႈၼၼ်ႉ တူဝ်ႁဝ်းၵေႃႈမိူၼ်ၵၼ်ၸိူင်ႉၼၼ်ၼႃႇ။ တီႈဝႃႈပဵၼ်တူဝ်ႁဝ်းၼႆၵေႃႈ သမ်ႉပိုင်ႈလႆႈ သမ်ႉလူႉ သမ်ႉပင်း သမ်ႉၵူၼ် သမ်ႉတေလႅဝ်ယူႇဝၼ်းၼိုင်ႈ။ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ၼေႃႈ ဢၼတ်ႉတၼႆႉ။ ပေႃးႁဝ်းမေႃဝၢင်းသေၼႆႉၼႆႉ တၢင်းပႆႁဝ်းၼႆႉ မၼ်းတေၶိုၼ်ႈတၢင်းၼိူဝ်ၵမ်းလဵဝ်ဢႃႈ။ ပေႃးဝႃႈ ဢသၢၵ်ႈသၢႆၸႂ်ၶၢတ်ႇပႆယဝ်ႉၼႆၵေႃႈ ပႆယူႇမိူင်းသဝၼ်ပုၼ်ႉၼႃႇ။ မၼ်းဝႆးပေႃးတၼ်းၼၼ်ႉၼႃႇ။ ပေႃးႁဝ်းၽိုၵ်းဝႆႉၼႆ ဢၼ်ၼၼ်ႉလီလိူဝ်ပိူၼ်ႈဝႃႈ။ ပေႃးပႆထွမ်ႇယႃႈ ၸဝ်ႈဢရိယႃႇၶဝ် တႅမ်ႈပိၵ်ႉဝႆႉသဵင်ႈ မိူၼ်ၼင်ႇၶွၼ်မိူင်းသႃႇဝတ်ႉထီႇၶဝ် ဢၢၼ်ႇႁူဝ် 40-60 လၢၼ်ႉ မိူၼ်ဝႃႈ တေႇဝပုတ်ႉတေႇဝတႃႇၶဝ် တီႈယူႇၼႂ်းမိူင်းသဝၼ်ၼၼ်ႉၵေႃႈ ပဵၼ်ဢရိယႃႇၼႆႉ ပဵၼ် 160 လၢၼ်ႉ မိူဝ်ႈဢၼ်လႆႈမႃးၽင်းထမ်း ၽင်းထမ်းမတေႇသၼႃႇ ၶွင်ၽြႃးပုတ်ႉထၸဝ်ႈ မိူဝ်ႈႁေႃးဝႆႉတီႈထမ်ႇမၸၵ်ႉၼၼ်ႉၵေႃႈ ပေႃးၶႂ်ႈတႅမ်ႈပႆထိုင်မိူင်း ပဵၼ်ၽီဢရိယႃႇၼၼ်ႉ တီႈပဵၼ်တေႇဝပုတ်ႉတေႇဝတႃႇ တီႈပဵၼ်ၽြႃးဢရိယပုၵ်ႉၵလၼၼ်ႉ ႁဝ်းၵေႃႈၸင်ႇလႆႈပႆထွပ်ႇပၺ်ႇၺႃႇၶဝ်ဢႃႈ။ ပေႃးပႆထွပ်ႇပၺ်ႇၺႃႇၶဝ်ၼႆၵေႃႈ ၶဝ်ၵေႃႈတေဢူႈလွင်ႈၼမ်ႉလွင်ႈထမ်းၼၼ်ႉ ႁဝ်းၵေႃႈၸင်ႇပွၼ်ႈလႆႈၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ် မၼ်းမီးတိုဝ်ႉတၢင်းၼႆႉ မၼ်းမီးဢၼ်သၢင်ႇထုၵ်ႇယူႇၼႆႉ ဢၼ်ႁဝ်းတေလိူၵ်ႈပႆၼၼ်ႉ ၵွပ်ႈပိူဝ်ႈႁဝ်းလိူၵ်ႈၵိူတ်ႇလႆႈ တီႈတႄႉၶွၼ်ႁဝ်းၼႆႉ ပေႃးလိူၵ်ႈၵိူတ်ႇလႆႈၼႆၵေႃႈ ၽႂ်ၵေႃႈၶႂ်ႈၵိူတ်ႇတီႈဢၼ်မၢၵ်ႈမီးလီပဵၼ်၊ ၽႂ်ၵေႃႈၶႂ်ႈၵိူတ်ႇတီႈဢၼ်ဝၢၼ်ႈမိူင်းၶိုၼ်ႈယႂ်ႇ၊ ၽႂ်ၵေႃႈၶႂ်ႈၵိူတ်ႇတီႈဢၼ်ပေႃႈလီမႄႈလီ၊ ၶႂ်ႈၵိူတ်ႇတီႈဢၼ်ပိူၼ်ႈမီးငိုၼ်းမီးၶမ်း တီႈဢၼ်ႁၢင်ႈလီႁၢင်ႈငၢမ်း။ ၵူၺ်းၵႃႈ မၼ်းလိူၵ်ႈၵိူတ်ႇလႆႈ ႁဝ်းမႃးၵိူတ်ႇပဵၼ်ၸိုဝ်ႈၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵွပ်ႈပိူဝ်ႈဝႃႈ ႁဝ်းဢမ်ႇၸၢင်ႈလိူၵ်ႈၵိူတ်ႇလႆႈ။ ၵူၺ်းၵႃႈ တီႈဢၼ်မၼ်းလီၼၼ်ႉ ႁဝ်းမႃးၵိူတ်ႇၺႃးၽၢၼ်ၵေႃႈယဝ်ႉ မီးၵေႃႈယဝ်ႉဢႃႈ ႁၢင်ႈလီၵေႃႈယဝ်ႉ ႁၢင်ႈၸႃႉၵေႃႈယဝ်ႉ။ ပေႃးဝႃႈႁဝ်းယင်းမီး လၵ်ႉၶၼႃႇ 32 ၼႆႉ တဵမ်ထူၼ်ႈယူႇၼႆႉ ဢၼ်ၼၼ်ႉပွင်ႇဝႃႈ ၵၢမ်ႇႁဝ်းလီတီႈသုတ်းဢႃႈ။ ႁဝ်းယႃႇပေပႆၼႄပေႃႈၼႄမႄႈႁဝ်းဝႃႈ ပေႃႈမႄႈႁဝ်းၼႆႉ ဢမ်ႇမီးမိူၼ်ပိူၼ်ႈၼေႃႈ၊ ယူႇလၢႆးၵေႃႈ ႁဝ်းၵေႃႈဢမ်ႇမီး ႁဝ်းၵေႃႈမႃးတုၵ်ႉၶၶၢၼ်ၸႂ် လမ်ႇပၢၵ်ႇၶၢၼ်ၸႂ်။ ပဵၼ်ၸိူင်ႉၼႆ။ ဢၼ်ႁဝ်းၵိူတ်ႇမႃးလႆႈ လၵ်ႉၶၼႃႇ 32 တဵမ်ထူၼ်ႈၼၼ်ႉ ပွင်ႇဝႃႈ ဢၼ်ၼၼ်ႉ ၵၢမ်ႇႁဝ်းလီတီႈသုတ်းဢႃႈ။ ၵမ်းၼႆႉ ႁဝ်းဢမ်ႇလိူၵ်ႈၵိူတ်ႇလႆႈၼႆၵေႃႈ တၢၼ်ႇႁဝ်းတေလိူၵ်ႈပဵၼ်ၼႆႉ လိူၵ်ႈလႆႈ။ ႁဝ်းၶႂ်ႈပဵၼ်သင်ၵေႃႈ မၼ်းလိူၵ်ႈလႆႈ၊ ႁဝ်းၶႂ်ႈလွင်ႈတၢင်းတႂ်ႈၵေႃႈ ငၢႆႈဝႃႈငၢႆႈဢႃႈ။ ပေႃးႁဵတ်းတၢင်းလီၵေႃႈ မၼ်းတိုၼ်းပႆဢႃႈ၊ ယွၼ်းၵေႃႈ တိုၼ်းပႆဢႃႈ။ မိူင်းဢပႃႇယၽုမ်ႇတင်းသီႇၼၼ်ႉ ပေႃးဝႃႈႁဝ်းၶႂ်ႈၶိုၼ်းၵိူတ်ႇပဵၼ်ၶွၼ်လႄႈ ပဵၼ်တေႇဝတႃႇၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇမီးတႃႇၼ သီႇလ။ ဢၼ်ၼႆႉ ႁဝ်းတေလႆႈၵႆႉႁဵတ်း ၵႆႉၸၢင်ႈ ၵႆႉတိုဝ်း ၵႆႉၵမ် ယူႇတလွတ်ႇဝေႇလႃး။ ပေႃးဝႃႈႁဝ်းၶႂ်ႈပဵၼ်ၽွမ်ႉ ရူႇပၽွမ်ႉ မရူႇပၽွမ်ႉၼၼ်ႉၼႆၵေႃႈ ႁဝ်းၵေႃႈတေလႆႈႁဵတ်းသမထ ဢဝ်တင်ႈတႄႇ ဢၼုသတိ 10 ဢသုၽ 10 ၵသိၼ် 10 ၼၼ်ႉၼႃႇ ဢရူပ်ႇသီႇ ဢႃႇႁႃႇရပတိၵုၼ်ႇၼိုင်ႈ ၽြူမ်ႇမဝိႁၢၼ်သီႇ ၸိူဝ်းၼႆႉ ၼႂ်းသမထ 40 ၼၼ်ႉၼႃႇ ႁဝ်းတေလႆႈတူၺ်းလႄႈ ၸႂ်ႉတိုဝ်းၵမ် ဢၼ်တီႈပိူၼ်ႈယၢမ်ႈလႆႈယၢမ်ႈထိုင်ၼၼ်ႉၼႃႇ လူဝ်ႇပႆၽိုၵ်းဢဝ်ၼၼ်ႉၼႃႇ မၼ်းၸင်ႇတေထိုင်မိူင်းၽွမ်ႉ ရူႇပၽွမ်ႉ မရူႇပၽွမ်ႉ။ ၵမ်းၼႆႉ ပေႃးႁဝ်းၶႂ်ႈပဵၼ်ဢရိယႃႇ ၶႂ်ႈပႆၼိပ်ႉပၢၼ်ႇၼၼ်ႉၼႆၵေႃႈ ႁဝ်းၵေႃႈတေလႆႈယၢင်ႈၸွမ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ႁဝ်းမႃးႁဵတ်းၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ဢၼ်ၼႆႉမၼ်းပဵၼ်ၸွမ်ၸိၵ်းၶွင်ၵုသူဝ်ႇတင်းသဵင်ႈဢႃႈ။ ၵွပ်ႈပိူဝ်ႈမၼ်းၸၢင်ႈပူၼ်ႉတုၵ်ႉၶ ထိုင်သုၶ၊ မၼ်းၸၢင်ႈပိတ်းဢပႃႇယၽုမ်ႇတင်းသီႇ ယဝ်ႉၵေႃႈ ပိုတ်ႇၽတူၼိပ်ႉပၢၼ်ႇၼၼ်ႉ။ ဢၼ်ၼႆႉလႆႈဝႃႈ ပဵၼ်သဵၼ်ႈတၢင်းတီႈဢၼ်သၢင်ႈထုၵ်ႇလိူဝ်ပိူၼ်ႈ၊ ပဵၼ်သဵၼ်ႈတၢင်းတီႈဢၼ်လီ ဢၼ်ထွတ်ႇဢၼ်မျၢတ်ႈလိူဝ်ပိူၼ်ႈ။ ၵူၺ်းၵႃႈ တႃႇတေလႆႈမႃးထွပ်ႇမႃးယႃၼၼ်ႉ ပေႃးမႃးထွပ်ႇသႃႇသၼႃႇၽြႃးပုတ်ႉထၸဝ်ႈၼႆႉ တိုၼ်းလႆႈယၢမ်ႈလႆႈထွပ်ႇဢႃႈ။ မၢင်မႁႃႇပထၵပ်ႈ မၢင်လူၵ်ႈၵမ်ႇၽႃႇၼႆႉ မၼ်းမီး ၽြႃးပုတ်ႉထၸဝ်ႈမၼ်းၵိူတ်ႇ။ ပေႃးႁဝ်းပႆႇၺႃးၸိူင်ႉၼၼ်တႄႉ ႁဝ်းၵေႃႈယဝ်ႉဢႃႈ မၼ်းၸၢင်ႈႁဵတ်းၸိူင်ႉႁိုဝ်။ ၵူၺ်းၵႃႈ ၼႂ်းလူၵ်ႈၵမ်ႇၽႃႇႁဝ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ၽြႃးပုတ်ႉထၸဝ်ႈၼၼ်ႉ ပေႃႇၵိူတ်ႇၶိုၼ်ႈမႃးယဝ်ႉ သီႇၽြႃးဢူင်းဢႃႈ။ ဢဝ်တင်ႈတႄႇ ၽြႃးပုတ်ႉထၸဝ်ႈ ၵၵုသၼ်ႇထ၊ ၽြႃးပုတ်ႉထၸဝ်ႈ ၵေႃးၼၵမၼ၊ ၽြႃးပုတ်ႉထၸဝ်ႈ ၵတ်ႉသပ၊ ယဝ်ႉၵေႃႈ ၽြႃးပုတ်ႉထၸဝ်ႈ ၵေႃးတမ ၶဝ်ႈမႃးလႆႈသီႇတွၼ်ႈဢႃႈ။ တၢင်းၼႃႈမႃးၼႆႉ ၽြႃးပုတ်ႉထၸဝ်ႈ ဢရိယမဵတ်ႉတႆႇၼၼ်ႉ တေမႃး ပေႃးမႃးယဝ်ႉၵေႃႈ သႃႇသၼႃႇၽြႃးပုတ်ႉထၸဝ်ႈ ဢရိယမဵတ်ႉတႆႇ သုတ်းပႆယဝ်ႉ ပၸ်ၸေႇၵပုတ်ႉထၶဝ် မိူၼ်ၼင်ႇ တေႇဝတတ်ႈၶဝ် တေႇဝတတ်ႈၶဝ် ယဝ်ႉၵေႃႈ မိူၼ်ၼင်ႇ ဢၸထၸူၶဝ်ၼၼ်ႉၼႃႇ ၶဝ်တေၶိုၼ်ႈမႃးပဵၼ် ပၸ်ၸေႇၵပုတ်ႉထၸဝ်ႈ။ ဝၢႆးသေၼၼ်ႉမႃးၼႆႉၵေႃႈ ၼႂ်း 100,000 ပီၼႆႉ လူၵ်ႈတေလၢင်ႉၵမ်ႇၽႃႇ။ ဢၼ်ဝႃႈပိူၼ်ႈတေလၢင်ႉၵမ်ႇၽႃႇၼႆႉ မၼ်းပဵၼ်ပႆလႆႈ။ ၶွင်ဢႃႇဝုတ်ႉလၢၵ်ႇၼၢၵ်ႇ မၼ်းၶႂ်ႈၵတ်ႉၵိူဝ်ၵေႃႈယဝ်ႉ တႃႇတေမႃးလၢင်ႉလူၵ်ႈႁူၺ်ႈၼႆႉ မၼ်းလၢင်ႉလႆႈငၢႆႈငၢႆႈ။ မိူဝ်ႈၼႂ်း 100,000 ပီၼၼ်ႉၼႆႉ ၸင်ႇတေမီးၶုၼ်မႁႃႇၽြူမ်ႇၼၼ်ႉၼႃႇ ၼုင်ႈၶူဝ်းလႅင်ဢႄႇ ယဝ်ႉၵေႃႈ ပၵ်းမွၵ်ႇလႅင်ဢႄႇလႄႈ ဝိၼ်မႃးၼႂ်းၸုမ်ပုတီဝိပ်ႇ ဝိၼ်မႃးၵူႈ ၼႃႇၼႃႇတိသႃႇ ဢၼုတိသႃႇၼၼ်ႉ မႃးပရၵၢတ်ႇဝႃႈ ၶွၼ်တင်းၼမ်ဢိူၺ်း ၼႆဝႃႈ။ ထၢင်ႇၼႂ်း 100,000 ပီၼႆႉ လူင်ဢၼ် ၽႆးတေမႆႈလူၵ်ႈယဝ်ႉ ဢွၼ်ၵၼ်ႁဵတ်းတၢင်းလီလူး ယႃႇပေႁဵတ်းလွင်ႈဢမ်ႇလီၼႆႉ ယႃႇပေၼီႈၸၢၵ်ႇၵၼ် ၼႆဝႃႈ။ ပေႃးဝႃႈမၼ်းမႃးပရၵၢတ်ႇၸိူင်ႉၼၼ် ၶွၼ်ၵေႃႉၼႆႉၼႆႉ မၼ်းၵူဝ်တၢႆဢမ်ႇမီးဝႃႈ၊ သတ်းတူဝ်ၼႆႉၼႆႉ မၼ်းၵူဝ်တၢႆဢမ်ႇမီးဝႃႈ၊ တေဝဝုတ်ႉ တေဝတႃႇ တူဝ်ၼႆႉ မၼ်းၵူဝ်တၢႆဢမ်ႇမီးဝႃႈ။ ၽွမ်ႉ မၼ်းၶိုၼ်ႈပႆလၢင်ႉတေႃႇထိုင် တုတိယ တတိယ ပုၼ်ႉၼႃႇ။ ဢၼ်မၼ်း ပထမ တုတိယ လၢင်ႉမူတ်းဢႃႈ ၵိုတ်း တတိယၼႆႉ မၼ်းပႆႇလၢင်ႉထိုင် ၽႆးၼႆႉ မၼ်းတေလၢင်ႉထိုင်မွၵ်ႈၶၼၢတ်ႈၼၼ်ႉ။ ၵမ်းၼႆႉ ၶွၼ်ၼႆႉ ဢွၼ်ၵၼ်မႃးတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇ ၼႂ်းဢႃႇၼႃႇပႃႇၼသတိၼၼ်ႉၼႃႇ။ ၶဝ်ႈၵေႃႈႁႂ်ႈႁူႉ ဢွၵ်ႇၵေႃႈႁႂ်ႈႁူႉၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ် ဢဝ်ဢႃႇရူမ်ႇၼိုင်ႈဢၼ်ၼိုင်ႈလဵဝ်ဝႆႉလႄႈ တိတ်းဝႆႉတီႈလူမ်းထူၺ်ႈၸႂ်။ ပေႃးဝႃႈတၢႆပႆယဝ်ႉၵေႃႈ ပႆယူႇၼႂ်းမိူင်းၽြူမ်ႇပုၼ်ႉၼႃႇ။ ယူႇတင်ႈတႄႇ တတိယၸၢၼ်ႇ ပထမ တုတိယ တတိယ ၸတုတ်ႉထၸၢၼ်ႇ ၶိုၼ်ႈပႆၵေႃႈ ၶွၼ်ဢၼ်တီႈ ၽိုၵ်းၶိုၼ်ႈပႆပဵၼ် တေႇဝဝုတ်ႉ တေႇဝတႃႇ တေႇဝဝုတ်ႉ တေႇဝတႃႇၵေႃႈ သမ်ႉၽိုၵ်းႁဵတ်းၵၢၼ်တြႃး ၶိုၼ်ႈပႆမိူင်းၽြူမ်ႇၸိူင်ႉၼႆ ၶိုၼ်ႈဢွၼ်ၵၼ်ႁဵတ်းၵၢၼ်တၢင်းလီ ဢမ်ႇၶႃႈဢမ်ႇႁႅမ်ၵၼ်။ မဵဝ်းသတ်းဢၼ်မၼ်းၵိၼ်ၵၼ်ၵေႃႈ မၼ်းၵိၼ်ၵၼ်ၼႃႇ၊ မဵဝ်းသိူဝ်ဢၼ်ၵိၼ်ဝူဝ်းၵိၼ်ၵႂၢႆးၵေႃႈ ဢမ်ႇၵိၼ်ဝႃႈ။ ၵွပ်ႈပိူဝ်ႈၵူဝ်တၢႆၵၼ် ၶဝ်ၵေႃႈၽိုၵ်းယူႇသိဝ် ယူႇၸွမ်းသိၼ် ၵိၼ်ၸွမ်းထမ်းၼႆၵေႃႈ ပေႃးၶဝ်တၢႆၼႆၵေႃႈ မၢင်ၵေႃႉၵေႃႈ မႃးပဵၼ်ၶွၼ် ၵေႃႈၽိုၵ်းတြႃးပႆၵေႃႈ တၢႆပႆပဵၼ်တေႇဝဝုတ်ႉ တေႇဝတႃႇ။ ဢၼ်ၸဝ်ႈပဵၼ်တေႇဝဝုတ်ႉ တေႇဝတႃႇၼႆၵေႃႈ ၽိုၵ်းၵၼ်လႄႈ ၶိုၼ်ႈပႆပဵၼ်မိူင်းၽြူမ်ႇ ရူႇပၽြူမ်ႇ ဢရူႇပၽြူမ်ႇ။ ပေႃးဢၼ်မိူဝ်ႈ လူၵ်ႈတီႈ ၵမ်ႇၽႃႇၼၼ်ႉ ၽႆးတီႈမႆႈၵမ်ႇၽႃႇၼၼ်ႉၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ၽွၼ်ၼႆႉ မၼ်းတူၵ်းယူႇ 7 ပီဝႃႈ။ 7 ပီ 7 လိူၼ်ၼႆႉ ၽွၼ်တူၵ်းဝႃႈ။ ထႃႈဝႃႈ ၽွၼ်တူၵ်းယဝ်ႉ ဝႂ်မႆႉၶဵဝ် ဢၼ်ႁဝ်းလႆႈႁၼ်ယူႇမိူဝ်ႈလဵဝ်ၼႆႉ မႆႈလိူင်ပႆသဵင်ႈသဵင်ႈဢႃႈ ဝႂ်မႆႉၼႆႉ။ ၵမ်းၼႆႉ ပေႃးပူၼ်ႉ 7 ပီပႆယဝ်ႉၼႆႉၼႆႉ တႃဝၼ်းၼႆႉ ဢွၵ်ႇသွင်ႁူၺ်ဝႃႈ။ ပေႃးဝႃႈ ႁူၺ်ၼိုင်ႈတူၵ်းယဝ်ႉ ႁူၺ်ၼိုင်ႈၵေႃႈၶိုၼ်ႈဢႃႈ၊ လိူၼ်ၼႆႉ မၼ်းမီးဢႃႈ၊ မၼ်းမီးဢႃႈ ၵၢင်ၶိုၼ်းၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆႉ တွၼ်ႈမႆႉတွၼ်ႈတွၵ်ႇ ဢၼ်တီႈမၼ်းမီးဝႆႉ ၸွမ်းႁူၺ်ႈၸွမ်းလွႆၸွမ်းသင်ၼႆႉ တၢႆပႅတ်ႈသဵင်ႈသဵင်ႈဝႃႈ။ ၼမ်ႉႁူးတီႈဢၼ်မၼ်းဢွၵ်ႇၸွမ်းၼမ်ႉႁူၺ်ႈၼမ်ႉသင်ၸိူဝ်းၼႆႉၼႆႉၵေႃႈ မၼ်းၵိုတ်းပႅတ်ႈဝႃႈ။ ဢၼ်မၼ်းဢွၵ်ႇမႃးၸွမ်းၼမ်ႉႁူးၼမ်ႉႁွင်ႈ ဢၼ်ယူႇၼႂ်းႁူၺ်ႈၼႂ်းလွႆၸိူဝ်းၼၼ်ႉၵေႃႈ ၵမ်းၼႆႉ ပေႃးဝႃႈဢွၵ်ႇမႃးသၢမ်ႁူၺ်ႈၼႆႉၼႆႉ ၼမ်ႉမႄႈ ႁႃႈမႄႈ တင်းမူတ်းတင်းသဵင်ႈၼႆႉ ၵွႆးၵွႆးႁႅင်ႈဝႃႈ။ ၵွႆးၵွႆးႁႅင်ႈပႆဝႃႈ။ ပေႃးဝႃႈဢွၵ်ႇမႃးသီႇႁူၺ်ႈၼႆႉၼႃႇ ၼမ်ႉ သပ်ႉပၼမ်ႉ ဢၼ်ယူႇၸွမ်းၵူႈတီႈၵူႈတၢင်း ယူႇၸွမ်းႁူၺ်ႈၸွမ်းလွႆ ယူႇၵူႈတႃႈၵူႈတၢင်းၼၼ်ႉၵေႃႈ ႁႅင်ႈမူတ်းဢႃႈ ဢမ်ႇမီးဢႃႈ။ ၵမ်းၼႆႉ ပေႃးဢွၵ်ႇမႃးႁႃႈႁူၺ်ႈယဝ်ႉၼႆႉ ၼမ်ႉမႁႃႇသမုတ်ႉတရႃႇၼၼ်ႉ ၵွႆးၵွႆးယွမ်းလူင်း ယွမ်းလူင်း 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 ယွမ်းလူင်းၼႆႉ တေႃႇထိုင်ႁူဝ်ၶဝ်ႇ တေႃႇထိုင် မၢၵ်ႇၵၢဝ်ႈ တေႃႇထိုင်တႃတိၼ် တေႃႇထိုင်ပေႃးႁႅင်ႈပႆဝႃႈ ပေႃးဢွၵ်ႇ တႃဝၼ်းဢွၵ်ႇႁႃႈႁူၺ်ႈ။ ၵမ်းၼႆႉ ပေႃးတႃဝၼ်းဢွၵ်ႇႁူၵ်းႁူၺ်ႈမႃးၼႆႉၼႆႉ လူၵ်ႈႁဝ်းႁူၺ်ႈၼႆႉၼႆႉ လုၵ်ႉပဵၼ်ၵၢၼ်ပႆသဵင်ႈသဵင်ႈဝႃႈ။ ပေႃးဝႃႈဢွၵ်ႇၸဵတ်းႁူၺ်ႈယဝ်ႉၵေႃႈ လုၵ်ႉပဵၼ်ၾႆးဝႃႈ မႆႈၶိုၼ်ႈထိုင် မိူင်းသဝၼ်ၸၼ်ႉၽႃႉပုၼ်ႉၼႃႇ တင်ႈတႄႇ ၸတုမႁႃႇရႃႇၸိၵႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမ်ႇမိတသဝတ်ႉသဝတ်ႉတီႇ မႆႈထိုင် ပထမၸၢၼ်ႈသီႇပုင်ႇ တုတိယၸၢၼ်ႈသီႇပုင်ႇၼႆႉ မႆႈထိုင်မူတ်းဢႃႈ ၵိုတ်းတတိယၼၼ်ႉၼႃႇ ဢမ်ႇမႆႈ။ မၼ်းပဵၼ်ၸိူင်ႉၼၼ်ၼႃႇ ႁဝ်းဝႃႈ ၼႂ်းလူၵ်ႈ ဢၼ်ႁဝ်းယူႇမိူဝ်ႈလဵဝ်ၼႆႉၵေႃႈ ယင်းဢမ်ႇမၼ်ႈၵိုမ်းလူး၊ ႁဝ်းသမ်ႉထၢင်ႇဝႃႈ မၼ်ႈၵိုမ်းတီႈလႂ်။ ပေႃးတေဝႃႈ ပဵၼ်ႁႆႈပဵၼ်သူၼ် ပဵၼ်ဝၢၼ်ႈပဵၼ်မိူင်းၶွင်ႁဝ်းၼႆႉၵေႃႈ ထိုင်ဝၼ်းၼိုင်ႈမႃးၵေႃႈ သမ်ႉတေၽဝ်ပႅတ်ႈသဵင်ႈသဵင်ႈ ဢမ်ႇမီးသင်လိူဝ်သင်ဢႃႈ။ ယႃႇပေဝႃႈ ၼႂ်းမိူင်းၶူင်းၵၢင်ၼႆႉ ၼႂ်းမိူင်းသဝၼ်ၵေႃႈ ယင်းဢမ်ႇလိူဝ်ၼႃႇ ၽဝ်ပႅတ်ႈသဵင်ႈသဵင်ႈဢႃႈ။ ဢၼ်ၼႆႉ မၼ်းမီးတႄႉဢႃႈ၊ ၵွပ်ႈပိူဝ်ႈမၼ်းမီးတႄႉလႄႈ သပ်ႉပၼ်ႇၺုၸဝ်ႈ ၸင်ႇတေလႆႈမႃး ႁေႃးထမ်ႇမတေႇသၼႃႇဝႆႉၼၼ်ႉ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ၼႆႉၵေႃႈ ပေႃးႁဝ်းလႆႈထွမ်ႇလႆႈယိၼ်းၵေႃႈ တီႈဝႃႈ ဢၼ်မၼ်ႈၵိုမ်းတႄႉၼႆႉ ဢမ်ႇမီးသင်တႄႉလူး၊ တူဝ်ႁဝ်းၼႆႉ သမ်ႉၶႃႈလႃႇသင်ဢႃႈ၊ မၼ်းတေယူႇတႄႉၵေႃႈ ဢမ်ႇပူၼ်ႉ 100 ပီ။ ဢၼ်ၼၼ်ႉၼႆႉ လူၵ်ႈၵမ်ႇၽႃႇၼႆႉ ၽြႃးပုတ်ႉထၸဝ်ႈ တြတ်ႉသရူႉမႃးယဝ်ႉ သီႇၽႃႇဢွင်ႇၼႆႉ ထၢင်ႇတၢင်းၼႃႈၼႆႉ ၵိုတ်းထၢင်ႇဢွင်ႇလဵဝ်ၵၼ်ၼႆႉ မၼ်းတေပဵၼ်ၸိူင်ႉႁိုဝ်ၼႆႉ ဢၼ်ၼႆႉ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းလႆႈမႃးပတိပတ်ႉယူႇ ဢွင်ႈယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁႂ်ႈႁဝ်းပေႃးၶတ်းၸႂ် တူဝ်ႈတူဝ်ႈတၼ်းတၼ်း ပေႃးပဵၼ်လႆႈတႄႉၵေႃႈ ႁႂ်ႈမၼ်းပူၼ်ႉၸၢတ်ႈၼႆႉၵမ်းလဵဝ်ဢႃႈ။ ဢမ်ႇတူဝ်ႈမုင်ႈမွင်းသူးတွင်း ၽြႃးပုတ်ႉထၸဝ်ႈတၢင်းၼႃႈ ႁဝ်းတေပဵၼ်သင် ႁဝ်းဢမ်ႇႁူႉ။ ပေႃးပုတ်ႉထၸဝ်ႈမႃး ပတိသၼ်ႇထိယဝ်ႉ လႆႈမႃးတြတ်ႉသရူႉၽြႃး သပ်ႉပၼ်ႇၺုပုတ်ႉထၸဝ်ႈယဝ်ႉၼႆၵေႃႈ ႁဝ်းတေပႆပဵၼ်သင်ၵေႃႈ ဢမ်ႇႁူႉၼႆႉ၊ တေပႆပဵၼ်ဝူဝ်းပဵၼ်ၵႂၢႆးႁႃႉ ပဵၼ်မူပဵၼ်မႅဝ်းပဵၼ်မႃႁႃႉ ဢမ်ႇၸႂ်ႈၵေႃႈ တူၵ်းဢပႃႇယၽုမ်ႇတင်းသီႇယူႇႁႃႉၼႆၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်။ မၼ်းဢမ်ႇၸႂ်ႈဝႃႈ ယွၼ်းလႆႈၶေႃလႆႈလူး၊ ပေႃးယွၼ်းလႆႈၶေႃလႆႈ ဢၼ်ဝႃႈၼၼ်ႉ ၼႂ်းမိူင်းႁဝ်းတင်းသဵင်ႈ ၼႂ်းမိူင်းသဵင်ႈတုင်တင်းသဵင်ႈၼႆႉ ႁၢမ်ႈၵၼ်မူတ်းဢႃႈ၊ ပႆၼိပ်ႉပၢၼ်ႇၵၼ်သဵင်ႈဢႃႈ၊ ဢမ်ႇမီးၽႂ်လိူဝ်သေၵေႃႉ။ ႁဝ်းမေႃၶေႃမေႃယွၼ်းၵၼ်လူး။ မိူင်းမၢၼ်ႈပတ်းပိုၼ်ႉ မိူင်းထႆးပတ်းပိုၼ်ႉ မိူင်းသႃႇသၼႃႇ တီႈဢၼ်မေႃၶေႃမေႃယွၼ်းၸိူဝ်းၼၼ်ႉ ပႆၼိပ်ႉပၢၼ်ႇၵၼ်မူတ်းဢႃႈ၊ မၼ်းယွၼ်းလႆႈ မၼ်းပၼ်လႆႈဢႃႈ၊ တေလႆႈႁဵတ်းဢဝ်ဢႃႈ ၸိူင်ႉၼႆလႆႈ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းလႆႈမႃးႁဵတ်းတူၺ်း ၼႂ်းၵၢၼ်ဝိပသ်သၼႃႇၼၼ်ႉ မၼ်းၵေႃႈဢမ်ႇၸႂ်ႈဝႃႈ ပဵၼ်ဢၼ်ယၢပ်ႇဢၼ်ယဵၼ်သင်။ ႁဝ်းတေမႃးပိၸႃႇရၼႃႇလူ ၼႂ်းရၢင်ႇၵၢႆၶွင်ႁဝ်းၼႆႉ မၼ်းမဝ်မၼ်းတဵင်ႈ မၼ်းပဵၼ်တုၵ်ႉၶ မၼ်းဝႃႈလႆႈ ဢမ်ႇပိူင်ႈလႆႈ မၼ်းပဵၼ်ဢၼတ်ႉတႃႇၼႆႉၼႃႇ။ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ်ဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇၼၼ်ႉၼႃႇ။ ပေႃးပွင်ႇၸႅင်ႈလႅင်းၸႂ်သေၼႆၵေႃႈယဝ်ႉ။ ၵေႃႈၼႆႉ ပေႃးမႃးလွင်ႈၸႂ်ၼႆႉၵေႃႈ ႁႂ်ႈႁဝ်းတူၺ်းၸႂ်ၵမ်းၼႆႉ ၸႂ်တီႈဢၼ်ၽူင်ႇၽူင်ႇပိဝ်ပိဝ် ၵမ်းပေႃးယဝ်ႉ ၸဵၼ်ႇၸႃႇပႆတၢင်းလင် ၵမ်းပေႃးယဝ်ႉ ၸဵၼ်ႇၸႃႇပႆတၢင်းၼႃႈ ၵမ်းပေႃးယဝ်ႉၵေႃႈ တဵတ်ႈတဵတ်ႈယဵၼ်ယဵၼ် ဢီႈသင်ၵေႃႈဢမ်ႇဝူၼ်ႉ ဢီႈသင်ၵေႃႈဢမ်ႇႁၼ် ၸိူင်ႉၼၼ်။ ၵေႃႈႁႂ်ႈႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်ယူႇဢႃႈ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ႁိုဝ်ၼႆႉ မိူၼ်ၼင်ႇၶွၼ်တၢႆၵႄႈ မၼ်းယဝ်ႉ ဢမ်ႇၶိုၼ်းလႆႈလူး။ တၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉၼႆႉၵေႃႈ မိူၼ်ၶွၼ်ၼွၼ်းလပ်းၵႄႈ မၼ်းတေႁူႉသင် မိူဝ်ႈၽုၵ်ႈမိူဝ်ႈႁိုဝ်မႃး တေမီးၽႂ်ႁူႉလႆႈ ဢမ်ႇမီးၽႂ်ႁူႉလႆႈ။ ၵမ်းၼႆႉ တီႈဢၼ်မၼ်းႁၼ်ယူႇၵေႃႈ သမ်ႉမေႃၸဵၼ်ႇၸႃႇဝူၼ်ႉၶတ်းၸႂ်၊ တီႈဢၼ်မၼ်းဝူၼ်ႉၶတ်းၸႂ်ယူႇၼၼ်ႉၼႆႉၵေႃႈ သမ်ႉႁၼ်တႄႉၼႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ၶွၼ်တႃဝွတ်ႈဝႃႈ။ ဢၼ်ႁၼ်ယူႇၵေႃႈ သမ်ႉမေႃဝူၼ်ႉ၊ ဢၼ်ဝူၼ်ႉယူႇၵေႃႈ သမ်ႉမေႃႁၼ်ၼၼ်ႉ။ ၵမ်းၼႆႉ မၼ်းၵေႃႈၽွင်ႈပိဝ်ပႆ ၵႃႈဝႃႈၵႃႈပဵၼ်ၼၼ်ႉၼႃႇ၊ ဢမ်ႇမီးၶွပ်ႇမီးလႅၼ်ၼႃႇ။ ၸႂ်ၼႆႉ မၼ်းမိူၼ်လိင်းဢႃႈ၊ ဝႅၼ်ၵိင်ႇၼိုင်ႈ ဢဝ်ၸပ်းၵိင်ႇၼိုင်ႈ၊ ၵိင်ႇၼိုင်ႈ ဢဝ်ၸပ်းၵိင်ႇၼိုင်ႈ။ မိူဝ်ႈလဵဝ် ႁဝ်းယူႇတီႈၼႆႈဢႃႈ၊ ၸႂ်ႁဝ်းပေႃးပႆယူႇတီႈႁိူၼ်းယဝ်ႉ။ တူဝ်ႁဝ်းတႄႉ ယူႇတီႈထၢတ်ႈၼႆႉ၊ ယူႇတီႈဝတ်ႉဝိႁၢၼ် ၽြႃးထၢတ်ႈၸွမ်ၼၵ်းၼႆႉ။ ၵူၺ်းၵႃႈ ၸႂ်ႁဝ်းၼႆႉ ပႆတိတ်းႁိူၼ်းယဝ်ႉ၊ ပႆတိတ်းဝၢၼ်ႈတိတ်းဝဵင်းယဝ်ႉ၊ ၶုၵ်းၸႂ်လႆႈႁိူၼ်းယဝ်ႉ။ ၸႂ်ၼႆႉ မၼ်းမိူၼ်လိင်းဢႃႈ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼၼ်၊ ၵွပ်ႈပိူဝ်ႈသင်လႄႈ မၼ်းဢုပ်ႉပိူင်ႇလႆႈ၊ ၵွပ်ႈပိူဝ်ႈသင်လႄႈ မၼ်းၸၢင်ႈဝၢင်းၶပ်းလႆႈ၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဝႃႈၸႂ်ၶွင်ႁဝ်း ပဵၼ်ဢၼတ်ႉတႃႇၼၼ်ႉၼႃႇ။ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉၵေႃႈ ဝႃႈၸႂ်ႁဝ်း ပဵၼ်ဢၼတ်ႉတႃႇ။ ၵမ်းၼႆႉ သမ်ႉမႃးၼႆႉ မၢင်ပွၵ်ႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ် ၼၼ်ႉၼႃႇ။ ၵူၺ်းၵႃႈ သမ်ႉပဵၼ်လႆႈယူႇသေႇသေႇဢႃႈ ၼႆႉ မၼ်းပဵၼ်လႆႈသေႇသေႇဢႃႈ။ မိူဝ်ႈမၼ်းမႆႈပူၼ်ႉ မိူဝ်ႈမၼ်းၵတ်းပူၼ်ႉၼႆႉၵေႃႈ ပျေႃႇဢႃႈ။ ၵမ်းၼႆႉ ပေႃးမၼ်းမႆႈပူၼ်ႉတီႈၼႆႉ ဢႃႇရူမ်ႇမၼ်းပဵၼ် ဝၼ်းမိူဝ်ႈၼႆႉ သင်ပဵၼ်မႆႈၵေႃႈ မူႇ မႆႈဝႃႈမႆႈ ဢၼ်မႆႈဝႃႈမႆႈၼႆႉ ပဵၼ်တုၵ်ႉၶၼႃႇ။ ဢႃႇရူမ်ႇဝၼ်းၼႆႉ ပဵၼ်သင်ၵေႃႈ မူႇ ၵတ်းဝႃႈၵတ်းၼၼ်ႉ ဢၼ်ၵတ်းၼၼ်ႉၵေႃႈ သမ်ႉပဵၼ်တုၵ်ႉၶၼၼ်ႉၼႃႇ။ ၵမ်းၼႆႉ ဢႃႇရူမ်ႇၽွၼ်းၼႆႉၵေႃႈ ပေႉတွၵ်ႇသင်ၵေႃႈ မူႇ တွၵ်ႇတႄႉတွၵ်ႇၼႃႇ ၵမ်းလႅၼ်ႈပႆလႅၼ်ႈမႃး ၽူၼ်ယႃႈမႄးၼႆႉၵေႃႈ သမ်ႉပဵၼ်ဝတ်း ပဵၼ်ဢႆ ပဵၼ်ၶႆႈ ပဵၼ်ၼၢဝ်မႃးၼႃႇ ဢႆၶိုၵ်ႉဢႆၶၵ်ႉမႃးၼႃႇ။ ၼႆႉၵေႃႈ ပဵၼ်တုၵ်ႉၶ။ သုၶၼႆႉ ဝၼ်းမိူဝ်ႈၼႆႉၼႆႉ ၵတ်းၵေႃႈဢမ်ႇၵတ်းပူၼ်ႉ မႆႈၵေႃႈဢမ်ႇမႆႈပူၼ်ႉ ပေႃးမႃးၼင်ႈၵေႃႈ ၸဵပ်းၵေႃႈဢမ်ႇၸဵပ်းပူၼ်ႉၼႆႉ သမ်ႉပျေႃႇၼၼ်ႉၼႃႇ။ သမ်ႉဝႃႈတေပဵၼ်လႆႈတလွတ်ႇၵေႃႈ သမ်ႉဢမ်ႇၸႂ်ႈ မၼ်းပဵၼ်ပွၵ်ႈပဵၼ်ၵမ်းၵူၺ်း။ ပေႃးၸိူင်ႉၼၼ် ႁဝ်းတေပႆပိုင်ႈဢိင်သင်လႆႈ။ တေဝႃႈပိုင်ႈဢိင်ဢၼ်မူၼ်ႈဢၼ်ပျေႃႇၼႆႉၵေႃႈ သမ်ႉဢမ်ႇယူႇႁိုင်။ တေဝႃႈၵူဝ်တုၵ်ႉၶၼႆႉၵေႃႈ ပေႃးဝႃႈတႄႉၵေႃႈ မၼ်းၵေႃႈဢမ်ႇယူႇႁိုင်၊ ႁဝ်းသမ်ႉထၢင်ႇဝႃႈမၼ်းယူႇႁိုင်ဢႃႈ။ တုၵ်ႉၶၼၼ်ႉ မၼ်းမိူၼ်ၼင်ႇၵၢင်ဝၼ်းတဵင်ႈၼၼ်ႉၼႃႇ၊ ႁဝ်းၵေႃႈထၢင်ႇဝႃႈမၼ်းယင်းတိုၵ်ႉၵၢင်ဝၼ်းယူႇၼၼ်ႉၼႃႇ၊ ႁဝ်းထၢင်ႇဝႃႈမၼ်းတေဢမ်ႇမေႃလူႉမေႃၵွႆႁဵတ်းပွၵ်ႈဢႃႈ။ တုၵ်ႉၶၼႆႉ ပေႃးမၼ်းမႃးၼႆႉ ၵူၺ်းၵႃႈႁဝ်းၵေႃႈႁႃလွၵ်းလၢႆး ၵူႈသၢမ်သႅၼ်ပိူင် ၼင်ႇႁိုဝ်ႁဝ်းတေပူၼ်ႉမၼ်းၼၼ်ႉ တူၺ်းၵႂႃႇႁႃၸိူဝ်းၵေႃႈ ဢမ်ႇႁၼ်လႆႈ၊ ပၢႆႈၸိူဝ်းၵေႃႈ ယင်းတိုၵ်ႉၸမ်မၼ်းယူႇ။ ၶႂ်ႈပၢႆႈၵေႃႈပၢႆႈဢႃႈ၊ ပၢႆႈပႆထိုင်မိူင်းသၸ်ႉၸဝလႃႇ ၼႂ်းၵွပ်ႇသဝတ်ႉၸၵ်ႉၵဝၢၼ်းပုၼ်ႉၵေႃႈ ဢမ်ႇပူၼ်ႉလႆႈ တုၵ်ႉၶ။ ပၢႆႈပႆထိုင်တီႈမိူင်းၽွမ်ႉ ရူႇပၽွမ်ႉ ဢရူႇပၽွမ်ႉ ၼေႇသၺ်ႇၺႃႇ ၼသၺ်ႇၺႃႇယတၼပုၼ်ႉၵေႃႈ ဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈသင် မၼ်းမိူၼ်ငဝ်းလႅၼ်ႈလႅၼ်ႈ ၸွမ်းၶွၼ်ႈႁဝ်းတိၵ်းတိၵ်းဢႃႈ တုၵ်ႉၶၼႃႇ။ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ ပေႃးဢဝ်ၼႂ်းလေႃးၵုတ်ႉတရဝႃႇတႄႉ ယူႇၵပ်းတုၵ်ႉၶၵေႃႈ ယႃႇပေၵူဝ်ဢႃႈ တုၵ်ႉၶၼႃႇ။ ယူႇၵပ်းသုၶၼႆႉၵေႃႈ ယႃႇပေပႆတိတ်းမၼ်းဝႃႈ သုၶၼႃႇ။ ၵွပ်ႈပိူဝ်ႈႁဝ်းၶွၼ်ႈႁဝ်းၼႆႉ မၼ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်းလူး။ ပေႃးတုၵ်ႉၶမႃး ဢိတ်းဢိတ်းဢွၼ်ႇဢွၼ်ႇၵေႃႈ ဢမ်ႇၶႂ်ႈၶၢမ်ႈမၼ်းၼႃႇ၊ ၵွပ်ႈပိူဝ်ႈမၼ်းတိတ်းဢၼ်မူၼ်ႈဢၼ်ပျေႃႇၼႃႇ။ ၵေႃႈၼႆ ၵွပ်ႈပိူဝ်ႈမၼ်းၵူဝ်ဢၼ်တုၵ်ႉၶ ထၢင်ႇဝႃႈမၼ်းတုၵ်ႉၶ ပၢႆႈႁႃဢၼ်သုၶ ၵူၺ်းၵႃႈ ပၢႆႈၸိူဝ်းၵေႃႈ မၼ်းပူၼ်ႉလႆႈ ၵွပ်ႈပိူဝ်ႈတုၵ်ႉၶၼႆႉ မၼ်းမီးတီႈယူႇတီႈသဝ်း မၼ်းမီးတီႈတူဝ်တီႈၸႂ်ႁဝ်းဢႃႈ။ မၼ်းဢမ်ႇၸႂ်ႈမီးတၢင်းတီႈ။ မၼ်းမိူၼ်ၸိူင်ႉၼႆ မၼ်းၵႆႉဝႃႈၵႆႉမီးၼၼ်ႉၼႃႇ ဢၼ်ပိူၼ်ႈၵႆႉႁဵတ်းတြႃးၼႆႉ မၼ်းမီးမိူဝ်ႈၵူႈပွၵ်ႈၼႆႉ မၼ်းမီးၽြႃးၶဝ် မီးၸဝ်ႈသၢင်ႇၶဝ် မီးၸဝ်ႈလူင်ၶဝ်ၸိူဝ်းၼႆႉ မီးၸဝ်ႈၵူႇၶဝ်ၸိူဝ်းၼႆႉ ၵေႃႈၵႆႉဝႃႈ မၼ်းဝႃႈ ဢၼ်ၼင်ႈတြႃးတီႈၼႆႈၼႆႉ ဢမ်ႇႁၼ်ၼႄတြႃးၼႆႉ ၼႆဝႃႈ ႁႃတီႈလႂ်ၵေႃႈဢမ်ႇႁၼ်ဝႃႈ။ ၼင်ႈတၢင်းဢွၵ်ႇၵေႃႈဢမ်ႇပႆႇဝႃႈ တြႃးၼႆႉမၼ်းၶႅမ်ႉ၊ ယၢႆႈပႆတၢင်းတွၵ်ႇ တၢင်းတွၵ်ႇၵေႃႈဢမ်ႇၶႅမ်ႉ၊ ယၢႆႈပႆတၢင်းႁွၼ်ၼိူဝ် ႁွၼ်ၼိူဝ်ၵေႃႈဢမ်ႇၶႅမ်ႉ၊ ယၢႆႈပႆတၢင်းႁွၼ်တႂ်ႈ ႁွၼ်တႂ်ႈၵေႃႈဢမ်ႇၶႅမ်ႉ။ တြႃးၼႂ်းမိူင်းတႆးၼႆႉ ဢမ်ႇမီးယဝ်ႉ၊ လူဝ်ႇပႆႁႃမိူင်းမၢၼ်ႈယဝ်ႉၼႆ သမ်ႉပၢႆႈပႆႁႃမိူင်းမၢၼ်ႈ။ ပႆယူႇမိူင်းမၢၼ်ႈၵေႃႈ သမ်ႉဝႃႈ မိူင်းမၢၼ်ႈၼႆႉ ပေႃးမႆႈၵေႃႈမႆႈပူၼ်ႉ၊ ပေႃးၵတ်းၵေႃႈသမ်ႉၵတ်းပူၼ်ႉ။ တြႃးၼႆႉ မၼ်းမီးၼႂ်းမိူင်းမၢၼ်ႈ၊ ပႆမိူင်းထႆးၵၼ်ၼႆ။ ၵမ်းၼႆႉ ပေႃးပႆႁႃၼႂ်းမိူင်းထႆး ယူႇပႆယူႇမႃး မိူင်းထႆးၼႆႉၵေႃႈ ဢမ်ႇမီးလူး တြႃးၼႆႉ။ ၵမ်းပႆၽၢၵ်ႇၼိူဝ် ၵမ်းပႆၽၢၵ်ႇတႂ်ႈ ၵမ်းပႆၽၢၵ်ႇဢီႇသၢၼ် ၵမ်းပႆၽၢၵ်ႇ တႃဝၼ်းဢွၵ်ႇ ၵမ်းပႆတႃဝၼ်းဢွၵ်ႇသဵင်တႂ်ႈ တႃဝၼ်းဢွၵ်ႇသဵင်ၼိူဝ် တႃဝၼ်းတူၵ်းသဵင်တႂ်ႈ တႃဝၼ်းတူၵ်းသဵင်ၼိူဝ်ၼႆႉ ပႆပေႃးၸွတ်ႇမူတ်းဝႃႈ။ မၼ်းၵေႃႈဝႃႈ တြႃးၼႆႉ တီႈလႂ်ၵေႃႈဢမ်ႇလီၼႆဝႃႈ၊ တီႈမီးတီႈလႂ်ၵေႃႈဢမ်ႇႁူႉ တြႃးၼႆႉ ႁၢႆမူတ်းယဝ်ႉၼႆဝႃႈ။ မၼ်းသမ်ႉဝႃႈၸိူင်ႉၼၼ်ဝႃႈ။ တီႈတႄႉၼႆႉ မၼ်းၸႂ်ႈဝႃႈ မၼ်းမိူၼ်မႃၶီႈႁဝ်ႈဝႃႈ၊ တူဝ်မၼ်းပဵၼ်ႁဝ်ႈယူႇ မၼ်းႁူႉၼၼ်ႉၼႃႇ။ မၼ်းၵေႃႈသမ်ႉဝႃႈ တီႈမၼ်းၼႆႉ မၼ်းၶႅမ်ႉမၼ်းလီဝႃႈ၊ တီႈၼႆႈတြႃးမၼ်းၶိုၼ်ႈ တီႈၼႆႈတြႃးမၼ်းၶႅမ်ႉ။ တူဝ်ၸဝ်ႈၵဝ်ႇပဵၼ်ႁဝ်ႈ ဢမ်ႇႁူႉဝႃႈ မႃၶီႈႁဝ်ႈ။ မၼ်းၵေႃႈ ပႆတီႈလႂ်ၵေႃႈ ၶွမ်ႈတိၵ်းတိၵ်းၼၼ်ႉၼႃႇ၊ ပႆတီႈလႂ်ၵေႃႈ ယၢႆႈၶွမ်ႈတိၵ်းတိၵ်းၼၼ်ႉၼႃႇ ဝႃႈတြႃးမၼ်းၶႅမ်ႉမၼ်းလီဝႃႈ။ တီႈတႄႉ မၼ်းပဵၼ်မႃၶီႈႁဝ်ႈ၊ တူဝ်မၼ်းပဵၼ်ႁဝ်ႈ ၸႂ်မၼ်းပဵၼ်ႁဝ်ႈ မၼ်းဢမ်ႇႁူႉ။ မၼ်းသမ်ႉဝႃႈ တြႃးၼႆႉ မၼ်းၶႅမ်ႉဝႃႈ၊ တူဝ်မၼ်းၶႅမ်ႉၼႆ မၼ်းဝႃႈၼၼ်ၼႃႇ၊ ၸႂ်မၼ်းၶႅမ်ႉၼႆ မၼ်းဝႃႈၼႃႇ၊ မၼ်းမီးတီႈဢွင်ႈတီႈမၼ်းဝႃႈ။ မၼ်းၵဵဝ်ႇၵပ်းဝႃႈ လူဝ်ႇပႆႁႃတီႈမိူင်းၵလႃး ဢမ်ႇၸႂ်ႈ၊ လူဝ်ႇပႆႁႃမိူင်းၶႄႇ မိူင်းထႆး မိူင်းမၢၼ်ႈ ဢမ်ႇၸႂ်ႈဝႃႈ။ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ် ယူႇတီႈလႂ်ၵေႃႈယဝ်ႉ၊ လူဝ်ႇမီးၵူၼ်းမေႃသင်ႇမေႃသွၼ်ပၼ်ႁဝ်း၊ ယဝ်ႉၵေႃႈ ႁဝ်းသမ်ႉတေလႆႈမီး ယေႃးၼိသေႃးမၼသိၵႃႇရ ၼၼ်ႉၼႃႇ။ ၼိုင်ႈ တၢၼ်ႇမၼ်းတေထွပ်ႇလႆႈ ယၢပ်ႇၼႃႇလိူဝ်ပိူၼ်ႈၼၼ်ႉ ထမ်ႇမသႁၢႆဝႃႈ ၵလယႃႇၼမိတ်ႉဝႃႈ၊ ပေႃးပွင်ႇၵႂၢမ်းၶိုၼ်ၼၼ်ႉ ပေႃးပွင်ႇၵႂၢမ်းတႆးၼႆႉ ႁွင်ႉဝႃႈ ထမ်ႇမမိတ်ႉသူၺ်ႇၼၼ်ႉၼႃႇ။ ပေႃးပွင်ႇၵႂၢမ်းၶိုၼ်ႁဝ်းၼႆႉ ႁွင်ႉဝႃႈ ၵလယႃႇၼမိတ်ႉဝႃႈ။ ၵလယႃႇၼမိတ်ႉၼၼ်ႉ မိူၼ်ႁဝ်းဢွၼ်ၵၼ်ၼႆႉ မၼ်းၼင်ႇတြႃးၼၼ်ႉၼႃႇ။ ဢေႃႈ ပိူၼ်ႈမႃးပိုတ်ႇပၢင်တြႃး မိူဝ်ႈၵူႈပွၵ်ႈတႄႉ ႁဝ်းၵေႃႈလႆႈယိၼ်းၸိုဝ်ႈသဵင် ယူႇတီႈတႃႈၶီႈလဵၵ်းဝႃႈ၊ မၢင်ၵေႃႉလႆႈယိၼ်းဝႃႈ ယူႇတီႈတွင်ႇၵျီး ၵၢတ်ႇၵူႇဝႃႈ၊ မၢင်ၵေႃႉလႆႈယိၼ်းဝႃႈ ယူႇထမ်ႈပွင်ၼႃးယိူင်းဝႃႈ။ မိူဝ်ႈလဵဝ်ၼႆႉ ပိူၼ်ႈမႃးပိုတ်ႇဢၼတ်ႉတႃႇ ပိုတ်ႇပၢင်တြႃးဝိပသ်သၼႃႇ တီႈဝၢၼ်ႈ တီႈမိူင်းၸဵင်းတုင်ၼႆႉၼႃႇ၊ တီႈမိူင်းလင်ႁဝ်းယဝ်ႉၼႆႉၼႃႇ၊ ႁဝ်းၵေႃႈတေလႆႈယိၼ်းၸိုဝ်ႈယိၼ်းသဵင် ၵေႃႈဢွၼ်ၵၼ်မႃးၼၼ်ႉၼႃႇ၊ မွၵ်ႇၵၼ်ၼႃႇ၊ မွၵ်ႇတေႃႇတေႃႇၵၼ်ပႆ မွၵ်ႇပီႈမွၵ်ႇၼွင်ႉ ဢၼ်မီးဝႃႇသၼႃႇမိူၼ်ၵၼ် ဢၼ်မီးၸိူဝ်ႉမီးၽၼ်းမိူၼ်ၵၼ် ဢၼ်လႆႈဝၢၼ်ႈၸိူဝ်ႉဝၢၼ်ႈၽၼ်းမိူၼ်ၵၼ် ၵေႃႈပိူဝ်ႈဝႃႈမီးပိုၼ်ႉထၢၼ်ဝႆႉလႄႈ ၵေႃႈၸင်ႇလႆႈဢွၼ်မွၵ်ႇဢွၼ်ၵၢဝ်ႇၵၼ်မႃးလႄႈ လႆႈမႃးၸၢင်ႈတိုဝ်းၵမ်ၼႆႉ။ ဢၼ်ၼႆႉပိူၼ်ႈႁွင်ႉဝႃႈပဵၼ် ၵလယႃႇၼမိတ်ႉတီႈလီဝႃႈ။ ဢၼ်ၼႆႉမၼ်းထွပ်ႇလႆႈယၢပ်ႇၼႃႇဝႃႈ။ ၵလယႃႇဢၼ်မၼ်းလီၼၼ်ႉ ပဵၼ်ဢမိတ်ႉၼၼ်ႉ။ ပေႃးမီးငိုၼ်းမီးၶမ်းတႄႉၵေႃႈ မီးပီႈမီးၼွင်ႉ ပိူၼ်ႈမႃးႁႃႁဝ်းၼမ်။ ပေႃးႁဝ်းမေႃလဵင်ႉပိူၼ်ႈ ႁဝ်းလဵင်ႉပိူၼ်ႈလီလီ ၸူၼ်းပိူၼ်ႈဢႅဝ်ႇၵိၼ်လဝ်ႈၵိၼ်ပႅင်ႈၸိူင်ႉၼႆ ၸူၼ်းပိူၼ်ႈဢႅဝ်ႇဝၢၼ်ႈဢႅဝ်ႇမိူင်းၸိူင်ႉၼႆ ႁဝ်းဢွၵ်ႇပၼ်သဵင်ႈသဵင်ႈ ႁဝ်းပဵၼ်မႄႈလဵင်ႉပေႃႈလဵင်ႉၸိူင်ႉၼႆၵေႃႈ ပိူၼ်ႈ ႁဝ်းဢမ်ႇႁွင်ႉ ပိူၼ်ႈယင်းၶႆႈၸႂ်လမ်ၵၼ်။ ပေႃးႁဝ်းႁဵတ်းပွႆးႁဵတ်းလမ်မႃး မဵဝ်းၸိူင်ႉၼၼ်ၼႆႉ မၼ်းဢမ်ႇၸႂ်ႈပဵၼ်ၵလယႃႇၼမိတ်ႉဝႃႈၼၼ်၊ မၼ်းပဵၼ်ဢမိတ်ႉဝႃႈ။ ပေႃးႁဝ်းဢမ်ႇမီးငိုၼ်းမႃးၼႆတႄႉ ႁဝ်းမိူဝ်းၸမ်ၽႂ်ၵေႃႈ ပိူၼ်ႈၶႆႈၸမ်ႁဝ်း။ မဵဝ်းၼၼ်ႉၵေႃႈ ၸၢင်ႈမီးဝႃႈ၊ မၼ်းတိုၼ်းဝႃႈ မၼ်းၸၢင်ႈမီး ဢမ်ႇၸႂ်ႈ မၼ်းတိုၼ်းမီးၵမ်းလဵဝ်ၼၼ်ႉၼႃႇ။ ၵူၺ်းၵႃႈ ဢၼ်ႁဝ်းဢွၼ်ၵၼ်မႃးၸၢင်ႈတိုဝ်းၵမ် ပတိပတ်ႉဝိပသ်သၼႃႇၼႆႉ ပိူၼ်ႈႁွင်ႉပဵၼ် ၵလယႃႇၼမိတ်ႉတီႈလီဝႃႈ။ ဢၼ်ၼႆႉ မၼ်းထွပ်ႇလႆႈယၢပ်ႇၼႃႇဝႃႈ။ တၢင်းၸိူဝ်ႉတၢင်းလွင်ႈၼႆႉ မၼ်းယၢပ်ႇသေဢိတ်းဝႃႈ။ မၼ်းထွပ်ႇငၢႆႈဝႃႈ လွင်ႈၵိၼ် လွင်ႈဝႃႈ လွင်ႈဢႅဝ်ႇ လွင်ႈလႅၼ်ႈတႄႉၵေႃႈ ပေႃးႁဝ်းပိုတ်ႇသဵင်ၽဵင်းမႃးၵေႃႈ လုၵ်ႉတီႈလႂ်မႃးမူတ်း မႃးမူတ်းယဝ်ႉ။ ဢၼ်ၼၼ်ႉ တေဢမ်ႇတူဝ်ႈႁွင်ႉယၢပ်ႇဢႃႈ ၼၼ်ႉ တိုၼ်းမႃးၵမ်းလဵဝ်ဢႃႈ။ ပိူၼ်ႈႁဵတ်းပွႆးႁဵတ်းလၢမ်းၼႆႉ ႁိူၼ်းၶဝ်ၼႆႉ ၶဝ်ပျေႃႇၶဝ်မူၼ်ႈၼၼ်ႉၼႆႉ ၶႂ်ႈၵိၼ်ၵေႃႈ ပေႃးႁွင်ႉႁႃ ၵမ်းၼႆႉ ႁဵတ်းသင်ဢႃႈ ၼႆၵေႃႈ ပေႃးႁွင်ႉၵေႃႈသမ်ႉ သီႇလႄႇမီးလူးၼေႃႈ ႁဝ်းၵိၼ်ယူႇၵေႃႈ ႁဝ်းတေႁွင်ႉပိူၼ်ႈၼၼ်ႉၼႃႇ။ ဢၼ်ၼၼ်ႉၼႆႉ မၼ်းပေႃးၶႂ်ႈလီဝႃႈ မၼ်းဢမ်ႇၸႂ်ႈပဵၼ်ၵလယႃႇၼိမိတ်ႉတီႈလီဝႃႈၼၼ်ႉ ပဵၼ်ဢမိတ်ႉဝႃႈ။ ၵႃႈၼႆႉသွင်မႃး ႁဝ်းမီးၵလယႃႇၼိမိတ်ႉတီႈလီယဝ်ႉၼႆၵေႃႈ ႁဝ်းၵေႃႈတေလႆႈၵႆႉၵႆႉထွမ်ႇ သၸ်ႉၸႃႇဝႃႈ။ ထမ်းသၸ်ႉၸႃႇ ထမ်းတင်းသီႇၼၼ်ႉ ႁဝ်းတေလႆႈၵႆႉၵႆႉလႆႈယိၼ်းဝႃႈ ႁဝ်းတေလႆႈမႃးထွမ်ႇ သၸ်ႉၸႃႇထမ်းတင်းသီႇဝႃႈ။ ၼႂ်းဢရိယသၸ်ႉၸႃႇထမ်းတင်းသီႇၼႆႉ ၼႆႉပဵၼ်တုၵ်ႉၶ ၼႆဝႃႈ ဢၼ်ႁဝ်းလႆႈမႃးၵိူတ်ႇမႃးထဝ်ႈ မႃးပဵၼ်မႃးတၢႆၼႆႉ မၼ်းပဵၼ်ၵွင်တုၵ်ႉၶ ဝႃႈ။ ၵွပ်ႈပိူဝ်ႈႁဵတ်းသင်လႄႈ လႆႈမႃးၵိူတ်ႇထဝ်ႈပဵၼ်တၢႆ ၵွပ်ႈပိူဝ်ႈတၼ်ႁႃ ၵႂၢမ်းယၢၵ်ႈ ၶႂ်ႈၶႂ်ႈမီးၶႂ်ႈပဵၼ်။ ႁူၼၼ်ႉထွမ်ႇယဝ်ႉၸိူၵ်ႈယဝ်ႉ၊ တႃၼၼ်ႉတူၺ်းယဝ်ႉၸိူၵ်ႈယဝ်ႉ၊ ၽူႈလင်ၼၼ်ႉလူမ်းယဝ်ႉၸိူၵ်ႈယဝ်ႉ၊ သွပ်းၼၼ်ႉၵိၼ်ယဝ်ႉၸိူၵ်ႈယဝ်ႉ၊ တူဝ်ၼၼ်ႉထီႇယဝ်ႉၸိူၵ်ႈယဝ်ႉ၊ ၸႂ်ၼႆႉယဝ်ႉၸိူၵ်ႈယဝ်ႉ။ ထွမ်ႇယဝ်ႉၵေႃႈဢမ်ႇမေႃဢိမ်ႇ၊ တူၺ်းၵေႃႈဢမ်ႇမေႃဢိမ်ႇ၊ လူမ်းၵေႃႈဢမ်ႇမေႃဢိမ်ႇ၊ ၵိၼ်ၵေႃႈဢမ်ႇမေႃဢိမ်ႇ၊ ၼုင်ႈၵေႃႈဢမ်ႇမေႃဢိမ်ႇ၊ ထီႇၵေႃႈဢမ်ႇမေႃဢိမ်ႇ၊ ၸိူၵ်ႈၵေႃႈဢမ်ႇမေႃဢိမ်ႇ။ ႁူၼၼ်ႉသမ်ႉၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃၼၼ်ႉသမ်ႉၸၢင်ႈတူၺ်းဢၼ်ၽိတ်း၊ ႁူလင်ၼၼ်ႉၸၢင်ႈလူမ်းဢၼ်ၽိတ်း၊ သွပ်းၼၼ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်ၼၼ်ႉသမ်ႉၸၢင်ႈထီႇတိူဝ်ႉၼုင်ႈဢၼ်ၽိတ်း၊ ၸႂ်ၼၼ်ႉသမ်ႉၸၢင်ႈၸိူၵ်ႈဢၼ်ၽိတ်း။ ဢၼ်ၼႆႉပဵၼ်ႁဵတ်ႇဝႃႈ ပိူၼ်ႈႁွင်ႉဝႃႈ တူဝ်သမုတယသၸ်ႉၸႃႇၼၼ်ႉ။ ၵမ်းၼႆႉ ၼိရေႃးထသၸ်ႉၸႃႇ တီႈဢၼ်မၼ်းၵိူတ်ႇထဝ်ႈပဵၼ်တၢႆ ဢၼ်ဝႃႈတုၵ်ႉၶ တီႈဢၼ်မၼ်းသုတ်းပႆၼၼ်ႉ၊ ၸဵပ်းတီႈမၼ်းသုတ်းပႆၼၼ်ႉ၊ ဢတ်ႉတ တီႈဢၼ်မၼ်းတူၵ်းပုတ်းၶၢတ်ႇပႆၼၼ်ႉ၊ ၵိလေႇသႃႇ 1500 တီႈဢၼ်မၼ်းၶၢတ်ႇပႆၼႆႉ မီး ပဵၼ်ၼိပ်ႉပၢၼ်ႇ ႁွင်ႉဝႃႈ သၼ်ႇတိသုၶၼၼ်ႉ။ တေလႆႈႁဵတ်းၸိူင်ႉႁိုဝ်လႆႈမႃးၼႆႉ တေလႆႈယၢင်ႈၸွမ်း ဢရိယမၵ်ႉၵပႅတ်ႇပိူင် ပၺ်ႇၺႃႇ သိၼ် သမႃႇထိၼႆႉ။ မိူဝ်ႈႁဝ်းမႃးၼင်ႈၽႃႇဝၼႃႇယူႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢဝ်ပၺ်ႇၺႃႇၼမ်ၼႃႇလူး။ လိူဝ်သေၼၼ်ႉၼႆႉၵေႃႈ ႁဝ်းၵေႃႈၶၢမ်ႇသိၼ် ယွမ်းသိၼ်ဢဝ်လူး။ ၵမ်းၼႆႉ ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉၵေႃႈ ပဵၼ်သမႃႇထိၼႃႇ။ ပေႃးဝႃႈ သမ်ႇမႃႇဝႃႇယႃႇမၼႆႉ ၵႂၢမ်းပဵၼ်ၸွပ်ႇၼၼ်ႉၼႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပေႃးဝႃႈမၼ်းထိုင်ၵေႃႈ ႁဝ်းပေႃးဢမ်ႇလုၵ်ႉၶၢႆႉ။ သမ်ႇမႃႇသတိ ၵႂၢမ်းရလိုၵ်ႉၸွပ်ႇ ယႃႇပေၵုမ်ႇၵႂႃႇဝူၼ်ႉ တၢင်းလင်တၢင်းၼႃႈ ႁႂ်ႈတိုၼ်ႇႁူႉတူဝ် ပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်။ သမ်ႇမႃႇသမႃႇထိၸွပ်ႇ ဢၼ်ႁဝ်းၼင်ႈၼႆႉၵေႃႈ ယႃႇပေသၼ်ႇသၢႆႉသၼ်ႇၶႂႃ ယႃႇပေယုၵ်ႉပႆယုၵ်ႉမႃး။ ဢၼ်ၼႆႉပဵၼ်သမႃႇထိ ယၢင်ႈၸွမ်းသဵၼ်ႈတၢင်း ပၺ်ႇၺႃႇ သိၼ် သမႃႇထိ။ ဢၼ်ၼႆႉပဵၼ်ႁဵတ်ႇတုၵ်ႉၶ၊ ဢၼ်ၼႆႉပဵၼ်ၽူၼ်တုၵ်ႉၶ၊ ဢၼ်ၼႆႉပဵၼ်ႁဵတ်ႇသုၶ၊ ဢၼ်ၼႆႉပဵၼ်ၽူၼ်သုၶ။ ႁဵတ်ႇတုၵ်ႉၶပဵၼ်သင်၊ ပဵၼ်ဢတ်ႉတ။ ၽူၼ်တုၵ်ႉၶပဵၼ်သင်၊ ပဵၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇသၼ်ႇဝႆ ၼႆႉပဵၼ်ၽူၼ်တုၵ်ႉၶ။ ႁဵတ်ႇသုၶပဵၼ်သင်၊ ပဵၼ်ဢၼတ်ႉတ ပဵၼ်ဢၼတ်ႉတ။ ၽူၼ်သုၶၼၼ်ႉသမ်ႉပဵၼ်သင်ၼႆႉ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ဢၼ်ၼႆႉပဵၼ်ႁွင်ႉ ၼိရေႃးထသၸ်ႉၸႃႇၼၼ်ႉ ဢၼ်ႁဝ်းၵႆႉလႆႈမႃးယိၼ်းၸဵပ်း ယိၼ်းသႅပ်ႇ ယိၼ်းထဝ်ႈ ယိၼ်းပဵၼ်။ မိူဝ်ႈၼႆႉၵေႃႈၵိူတ်ႇဝႃႈ မိူဝ်ႈၼႆႉၵေႃႈထဝ်ႈဝႃႈ မိူဝ်ႈၼႆႉၵေႃႈပဵၼ်ဝႃႈ။ မၢင်ပွၵ်ႈ ယင်းဢမ်ႇတၼ်းထဝ်ႈ ပေႃးဝႃႈတေထဝ်ႈယဝ်ႉဝႃႈ၊ ဢမ်ႇပႆႇတၼ်းထဝ်ႈ ပေႃးဝႃႈၸဵပ်းယဝ်ႉဝႃႈ၊ ဢမ်ႇပႆႇတၼ်းၸဵပ်း ပေႃးတေတၢႆယဝ်ႉဝႃႈ။ ပဵၼ်တြႃးသင်ၵေႃႈဢမ်ႇႁူႉၼႆႉ မၼ်းၵေႃႈတေၸၢင်ႈမီးၼၼ်ႉၼႃႇ။ မၼ်းမူင်းၶူၼ်းသေဢိတ်း မၼ်းပဵၼ်မင်ႇၵလႃႇသေဢိတ်းၼၼ်ႉၼႃႇ။ ဢၼ်ၼႆႉၵေႃႈ ၸၢင်ႈမီးၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ ထမ်ႇမတႃႇ ၶွင်ႁူၶွင်တႃႁဝ်းၼႆႉ မၼ်းၸိူၵ်ႈဢၼ်သွၵ်ႈသိူၼ်ယွၵ်းယေႃး၊ မၼ်းၸိူၵ်ႈဢၼ်ၵႃႈ ရႃႇၵၵိလေႇသႃႇၼၼ်ႉ ၽႄႈတိုၼ်း၊ မၼ်းၸိူၵ်ႈလူၺ်ႈ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉ၊ ဢၼ်လီၵူဝ်လီၵၢၵ်ႇ ဢၼ်လီဢိမ်ႇလီဝိူဝ်ႇလီၸႃႇၼႆႉ မၼ်းပေႃးၶႂ်ႈၸိူၵ်ႈ၊ မၼ်းသမ်ႉၸိူၵ်ႈဢၼ်ပိူၼ်ႈယွင်ႈယေႃးပၢႆးၼမ်ၼၼ်ႉၼႃႇ။ ပေႃးၸိူင်ႉၼၼ် တႃႇတေလႆႈမႃးထွမ်ႇမႃးယိၼ်း တြႃးသဵတ်ႈၸႃႇဝႃႈၼၼ်ႉၵေႃႈ ဢမ်ႇငၢႆႈငၢႆႈဝႃႈ။ ၵမ်ႈၼမ် ႁဝ်းလႆႈယိၼ်းတြႃးတႃႇၼၵူၺ်းလူး။ ပေႃးလူႇပေႃးတၢၼ်းၼႆႉ ၵိူတ်ႇမႃး ၽဝၸၢတ်ႈပၢၼ်ၼႆႉ လႆႈပဵၼ်ၵူၼ်းလီၵေႃႈ လႆႈပဵၼ် ၵိူတ်ႇပဵၼ်သထေး သၶူၺ်သထေး။ ပေႃးလႆႈလူႇတၢၼ်းၼမ်ၵေႃႈ ၼႆႉၼႃႇ ဢမ်ႇၸႂ်ႈၵေႃႈ လႆႈပႆ ပေႃးဝႃႈ တႃႇၼၵေႃႈမီး သိၼ်သီႇလၵေႃႈမီး တေလႆႈပႆၵိူတ်ႇမိူင်းသဝၼ်ၸၼ်ႉၽႃႉ တေလႆႈသဝူၺ်သုၵ်းမိူင်းသဝၼ်ၸၼ်ႉၽႃႉ။ ဢွၼ်ၵၼ်မႃးလူႇတၢၼ်း တၢၼ်းၼမ်ၼမ် မီးၵိူဝ်ၵေႃႈ ဢဝ်မႃးသဵင်ႈသဵင်ႈၼႆႉ မၼ်းၵေႃႈၸၢင်ႈမီးၼၼ်ႉၼႃႇ။ မၼ်းသမ်ႉၸပ်းဢူၵ်းၸပ်းၸႂ်ႁဝ်းလူးၼၼ်ႉ ၵွပ်ႈပိူဝ်ႈ ပေႃးႁဝ်းတေႁဵတ်းဢဝ်ၼႆႉ မၼ်းၶၢၼ်ႉႁဵတ်း မၼ်းယၢပ်ႇမၼ်းၼႃႇ။ ႁဝ်းၵေႃႈ ပွင်ႇဝႃႈ ႁဝ်းသိုဝ်ႉဢဝ်ၼႆႉ မၼ်းတေငၢႆႈယူႇၼႆၼၼ်ႉၼႃႇ။ ယူႇလႄႈ ႁဝ်းၵေႃႈ ၸိူၵ်ႈမဵဝ်းၼၼ်ႉပႆၼမ် ၵမ်ႈၼမ်ၼႆႉ ႁဝ်းလႆႈထွမ်ႇတြႃးမႃးၼႆႉ မၼ်းတေပဵၼ်သိၼ်ပႆၼမ်။ တႃႇတေၶႆႈလွင်ႈသိၼ်လွင်ႈထမ်းၼႆႉၵေႃႈ ယင်းၵႄႈၵွၼ်ႇၼႃႇ။ လူဝ်ႇလႆႈမီးသိၼ်မီးထမ်း ႁဵတ်းၽိတ်းသိၼ်ၼႆႉ မၼ်းလီၼႆတႄႉ ႁဝ်းၵေႃႈ ဢမ်ႇပေႃးသူလႆႈထွမ်ႇၵႃႈႁိုဝ်။ ၵွပ်ႈပိူဝ်ႈသင်ၼႆၼႃႇ ၵူၼ်းဢၼ်တေႁေႃးမၼ်းၵေႃႈ သိၼ်ၵေႃႈသမ်ႉဢမ်ႇမီးလူးၼေႃႈ၊ တေဝႃႈၵေႃႈသမ်ႉ ဢၢႆၸဝ်ႈၵဝ်ႇၼင်ႇၵဝ်ႇ ၸဝ်ႈၵဝ်ႇၵေႃႈသမ်ႉဢမ်ႇမီးသိၼ်လူး။ ၵမ်ႈၼမ်မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ ပေႃးႁဝ်းပႆၼွၼ်းဝတ်ႉၼွၼ်းဝႃးၼႃႇ ဝိၵႃႇရၽူဝ်ႇၸၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼၼ်ႉၼႃႇ။ တူႇၸဝ်ႈၶဝ် ၽြႃးပီႈတူႇၸဝ်ႈၶဝ် ပိူၼ်ႈပၼ်သိၼ်ႁဝ်းၼႃႇ။ ပေႃးဢွၵ်ႇမႄႈဢွၵ်ႇသထႃး ပေႃးၶမ်ႈမႃးၼႆႉ ယႃႇပေၵိၼ်ၶဝ်ႈ၊ ပေႃးၵိၼ်ၶဝ်ႈၼႆႉ ၽိတ်း မၼ်းၸႂ်ႈပဵၼ်ၶိင်ႇပဵၼ်ၶၢဝ်းပဵၼ်ယၢမ်းမႃးၼႆႉ။ ပေႃးၵၢင်ၶမ်ႈမႃး တူႇၽႃႇၶဝ် ပေႃးလူဝ်ႇၵိၼ်ဢဝ်ၼႃႇ။ ဢၼ်ၼႆႉ မၼ်းမီးသိၼ်တီႈလႂ်ဢဝ် ၶဝ်တေဝႃႈလွင်ႈသိၼ်ၵေႃႈ ၶဝ်ဢမ်ႇၸၢင်ႈလၢတ်ႈ။ ပေႃးလၢတ်ႈၵေႃႈ သမ်ႉပေႃးႁတ်းလၢတ်ႈၼၼ်ႉၼႃႇ၊ ၵေႃႈလိူဝ်သေဝႃႈ တႃႇၼတိၵ်းတိၵ်းၼၼ်ႉၼႃႇ မၼ်းငၢႆႈ မၼ်းလူဝ်ႇလႆႈသုၵ်ႉသၵ်ႉၼမ်ဢႃႈ။ ၵေႃႈတီႈလိုၵ်ႉလိူဝ်ၼၼ်ႉၵေႃႈ ဢမ်ႇၶႂ်ႈလၢတ်ႈလႆႈဢႃႈ။ ၵေႃႈပိူဝ်ႈ သိၼ်ၵေႃႈ မၼ်းမီးလူး။ ပေႃးတေဝႃႈ မႃးယွၼ်းသိၼ်ၼႆၵေႃႈ ၼႆ 8 သႅၼ် 8 သႅၼ်ၼႃႇ၊ ပေႃး 10 သႅၼ်ၵေႃႈ 80 ဢဝ်ၼႃႇ၊ ပေႃး 10 ၵေႃႉၵေႃႈ ပေႃး 100 ၵေႃႉၵေႃႈ 800 ဢဝ်ၼႃႇ။ ဢၼ်တူဝ်မီးယူႇ 227 ၼႆႉ ႁၢႆမူတ်းဢႃႈ၊ မၼ်းမီးဢဝ် ပေႃးပၼ်ၵူႈၵေႃႉၵေႃႈ ပေႃးမၼ်းပၼ်လႆႈဢႃႈ မၼ်းပၼ်ၵၼ်လႆႈ တႄႉမၼ်းပၼ်လႆႈၼၼ်ႉၼႃႇ၊ ပေႃးတေဢထိပ်ႉပႄႇမၼ်း။ ပေႃးလွင်ႈသမထၼႆႉၵေႃႈ ၶႅၼ်းႁၢႆႉ ၶႅၼ်းၵႆလိူဝ်သိၼ်ထႅင်ႈဢႃႈ။ ပေႃးႁဵတ်းဢၼုသတိ ၶိုဝ်းလႃႈ ၼိုၵ်ႉထိုင်ၶုၼ်ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ ၼိုၵ်ႉထိုင် ဢၼ်ႁဝ်းလႆႈလူလႆႈတၢၼ်း ၸႃႇၵႃႇၼုသတိၼၼ်ႉၼႃႇ သီႇလႃႇၼုသတိၼၼ်ႉၼႃႇ ဢုပၸႃႇရႃႇၼုသတိ ၸိူဝ်းၼႆႉ ဢႃႇၼႃႇပႃႇၼႃႇၼုသတိ ၸိူဝ်းၼႆႉ ၼႂ်းဢၼုသတိ 10 ၼႆႉ ၶိုဝ်းလႃႈ ၼိုၵ်ႉထိုင်ၼေႃႈ။ ပေႃးဝႃႈႁၼ်ၵမ်ႇမၼိမိတ်ႈ ၵိူတ်ႇၶိုၼ်ႈမႃးယဝ်ႉ ပေႃးဝႃႈၼိုၵ်ႉထိုင်ၽြႃးပုတ်ႉထၸဝ်ႈၼႆႉၵေႃႈ မၼ်းတေႁၼ်ၼိမိတ်ႈၶွင်ၽြႃးပုတ်ႉထၸဝ်ႈၼႆႉ ၽုတ်းပေႃႇၵိူတ်ႇၶိုၼ်ႈမႃးသိုဝ်ႈၼႃႈ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ လႆႈၼိမိတ်ႈဝႃႈ။ ပေႃးမၼ်းတၢႆပႆၼႆႉၵေႃႈ မၼ်းပႆယူႇၼႂ်းမိူင်းၽွမ်ႉပုၼ်ႉ ၵေႃႈလႆႈၼိမိတ်ႈတူဝ်ၼႆႉ ပိူၼ်ႈႁွင်ႉဝႃႈ ၵႃႇမၼိမိတ်ႈၼႃႇ။ ပေႃးဝႃႈၶုၵ်းၸႂ်လႆႈထမ်းၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈၼႆႉၵေႃႈ ဢၼ်လွင်ႈတၢင်းႁူႉတၢင်းႁၼ်ၼႆႉ ၽုတ်းပေႃႇၵိူတ်ႇၶိုၼ်ႈမႃးၵေႃႈ ၼိမိတ်ႈတူဝ်ၼၼ်ႉပေႃႇမႃးၼႆႉၵေႃႈ ပေႃးတၢႆပႆၵေႃႈ ပႆယူႇမိူင်းၽွမ်ႉပုၼ်ႉၼႃႇ။ ၵႃႈၼႆႉ မၼ်းၵေႃႈၶုၵ်းၸႂ်လႆႈ ၽြႃးသင်ႇၶၼႆႉ ၽြႃးဢရႁၼ်ႇၶဝ်ၼႆႉ ၽုတ်းပေႃႇၵိူတ်ႇၶိုၼ်ႈမႃးသိုဝ်ႈၼႃႈတၼ်းတႃ ဢၼ်ၼၼ်ႉပိူၼ်ႈႁွင်ႉဝႃႈ လႆႈၼိမိတ်ႈဢႃႈ။ ႁွင်ႉဝႃႈ သင်ႇၶႃႇၼုသတိၼၼ်ႉ ၸႃႇၵႃႇၼုသတိၼႆႉၵေႃႈ ဢၼ်ႁဝ်းလႆႈလူလႆႈတၢၼ်း ႁူမ်ၸူမ်းၸွမ်း ဢၼ်လႆႈလူလႆႈတၢၼ်းၼၼ်ႉ မိူဝ်ႈဢၼ်ႁဝ်းလူ ႁဝ်းၵေႃႈပျေႃႇပျေႃႇမူၼ်ႇမူၼ်ႇသိူဝ်းသိူဝ်းလူ။ ဢၼ်ပိူၼ်ႈႁပ်ႉၼၼ်ႉၵေႃႈ ပဵၼ်ၽူႈဢၼ်မီးသိၼ်မီးထမ်းၼႆႉ မႃးႁပ်ႉတၢင်းလူႁဝ်း။ ဢမ်ႇၸႂ်ႈဝႃႈ ၽူႈၽိတ်းသိၼ်ၽိတ်းထမ်းၼႆႉ မႃးႁပ်ႉယူႇၵေႃႈ မၼ်းလႆႈၼင်ႇၵဝ်ႇဢႃႈ၊ ၸိူဝ်ႉၽၼ်းတႄႉလီယူႇ။ ၵူၺ်းၵႃႈ ပေႃးႁဝ်းပႆပုၵ်ႈၺႃးတီႈၼမ်လီၼႆၵေႃႈ မၼ်းၶိုၼ်းၼၼ်ႉၼႃႇ။ ၽူၼ်ၵဝ်ႈပီၵေႃႈဢမ်ႇလီ၊ ၽူၼ်ၵၢင်ပီၵေႃႈဢမ်ႇလီ၊ ၽူၼ်ပၢႆပီၵေႃႈဢမ်ႇလီ ၵေႃႈၶႅၼ်းႁၢႆႉ။ ၸင်ႇဝႃႈ ၽူႈဢၼ်ၵိုင်ႇထုၵ်ႇႁပ်ႉ ၶွင်လူၶွင်တၢၼ်းၼၼ်ႉၼႆႉ ပိူၼ်ႈႁွင်ႉဝႃႈ ၼႂ်းသႃႇသၼႃႇၽြႃးပုတ်ႉထၸဝ်ႈၼႆႉ မၼ်းမီးယူႇ ပေႃးတိဝႃႇၼႃႇၼႆႉ မီးပႅတ်ႇလွၵ်းၼၼ်ႉၼႃႇ။ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူၼ်၊ သတၵႃႇမီႇမၵ်ႉ သတၵႃႇမီႇၽူၼ်၊ ဢၼႃႇၵႃႇမီႇမၵ်ႉ ဢၼႃႇၵႃႇမီႇၽူၼ်၊ ဢရထမၵ်ႉ ဢရထၽူၼ်။ ၽူႈဢၼ်တီႉၸၢင်ႈတိုဝ်းၵမ် ဢရိယမၵ်ႉၵ ၼႂ်းသေႃးတႃႇပတ်ႉတိမၵ်ႉၼၼ်ႉ ယုမ်ႇယမ်ၶၼ်ႇထႃႇႁႃႈပိူင် တုၵ်ႉၶၼႆႉ ပဵၼ်ဢၼတ်ႉတၼႆႉ ၼႆႁွင်ႉဝႃႈ ၼႃႈလီၼိုင်ႈလွၵ်းဝႃႈ။ ပေႃးဝႃႈဢၼ်မၼ်းပဵၼ်ၸိူင်ႉၼၼ်ၼႆၵေႃႈ ၼႃႈမၼ်းလီလႆႈဝႃႈ ပႅတ်ႇလွၵ်းၼၼ်ႉ ပေႃးမီးသိၼ်မီးထမ်းၵေႃႈ ႁဝ်းဢဝ်ၸိူဝ်ႉပႆၽၼ်း ပႆပုၵ်ႈၵေႃႈ လိၼ်မၼ်းလီဢဝ်ၼႃႇ မၼ်းတေၶိုၼ်ႈၸိုဝ်ႈ။ ၵႃႈၼႆႉ ၽူၼ်ၵဝ်ႈပီၵေႃႈ ဢမ်ႇမီး မၼ်းၸႂ်ႈဝႃႈ ၵိူတ်ႇၶိုၼ်ႈလူၺ်ႈၸေႇတၼႃႇသတ်ႉထႃးၶွင်ႁဝ်းဢႃႈ။ မၼ်းၸၢင်ႈႁဵတ်းၸိူင်ႉၼၼ်ၼႃႇ ၶၢၼ်ႉၵၼ်ၼၼ်ႉၼႃႇ ဝတ်ႉ ဢၼ်ၼႆႉၵေႃႈၵွႆး ၼႆႉၵေႃႈလူလူ ႁိူၼ်းႁဝ်းမီးလၢႆ ႁိူၼ်းႁဝ်းၼႆႉမီးလၢႆလင် မီး 10 လင် 20 လင် ႁဝ်းတေႁဵတ်းၼႆႉ တေသဵင်ႈပၢၵ်ႇသႅၼ် တေသဵင်ႈ 300 သႅၼ် ႁဵင်သႅၼ် ဢဝ်မႃးလႄႈ ႁိူၼ်းၼိုင်ႈ ၵေႃႉၼိုင်ႈ 500,000 500,000 ၸိူင်ႉၼႆ ဢၼ်ၼႆႉ မၼ်းဝၢင်းၶပ်းၵၼ်ဝႃႈ မၼ်းၵိူတ်ႇလူၺ်ႈၸေႇတၼႃႇဝႃႈ။ ဢၼ်ၼၼ်ႉၵေႃႈ မၼ်းပဵၼ်ၵုသလၼႃႇဝုၼ်ႇတႄႉတႄႉဝႃႈ ၵွပ်ႈပိူဝ်ႈၽူၼ်ၵဝ်ႈပီမၼ်းလီ။ ၵႃႈၼႆႉ ၽူၼ်ၵၢင်ပီၼႆႉ မိူဝ်ႈႁူဝ်လူႇတႄႉဝႃႈ ပေႃး 500,000 ၼႆႉ တေပေႃးယူႇ ၵွႆးႁဵတ်းပႆႁဵတ်းမႃး မၼ်းပေႃးၼႃႇ မၼ်းလႆႈ တေလႆႈသႂ်ႇထႅင်ႈၵေႃႈ 500,000 ၼႃႇ ၸင်ႇတေပဵၼ်လႆႈ။ မၼ်းပဵၼ်လႆႈၵေႃႈ ၵႃႈၵႃႈလႆႈပဵၼ်ၼၼ်ႉၼႃႇ ၵႃႈၵႃႈလႆႈ ပိူၼ်ႈၵေႃႈႁဵတ်းမႂ်ႇလူး ဝတ်ႉ ဝၢၼ်ႈၵုတ်ႈ ဝၢၼ်ႈတၢင်ႇတီႈတၢင်ႇတၢင်းၵေႃႈ ပိူၼ်ႈၵေႃႈႁဵတ်းႁၢင်ႈလီႁၢင်ႈငၢမ်းၼႃႇ။ ၵူၺ်းၵႃႈ ဝတ်ႉဝိႁၢၼ် တီႈဝတ်ႉႁဝ်း သမ်ႉယင်းတိုၵ်ႉၵဝ်ႇတိုၵ်ႉမွင်ယူႇၼႆၵေႃႈ သမ်ႉလူဝ်ႇႁဵတ်းမိူၼ်ပိူၼ်ႈၼၼ်ႉၼႃႇ။ ၵူဝ်မီးတႃမီးၼႃႈ ၼႂ်းဝၢၼ်ႈႁဝ်းၼၼ်ႉၼႃႇ။ ၵႃႈၼႆႉ ထိုင်မိူဝ်ႈၸွၵ်းဢွၵ်ႇမႃးၼႆႉ မၼ်းပေႃးလူး ပေႃးၸိူင်ႉၼၼ် ဢဝ်မႃးထႅင်ႈ 500,000 ၼႆႉ ၵေႃႈၼႆၵေႃႈ ၶႂ်ႈပွင်ႇၶႂ်ႈၶၢင်ႈမႃးၵမ်းၼႆႉ။ ၼၼ်ႉၼႃႇ ၵွပ်ႈပိူဝ်ႈဝႃႈ ၽူၼ်ၵၢင်ပီၵေႃႈ ဢမ်ႇလီဢႃႈ တိုင်လူၵေႃႈ တိုင်ပွင်ႇၼၼ်ႉၼႃႇ သမ်ႉၸၢင်ႈႁဵတ်းၸိူင်ႉၼၼ်။ သမ်ႉလႆႈလူမိူၼ်ၵၼ်ၼေႃႈ လႆႈတၢၼ်းမိူၼ်ၵၼ်ၼေႃႈ ၵႃႈၵႃႈလႆႈၸွၵ်းၼၼ်ႉၼႃႇ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၽူၼ်ၵၢင်ပီၵေႃႈ ဢမ်ႇလီဝႃႈ။ ၵႃႈၼႆႉ ၽူၼ်ပၢႆပီ ဢၼ်လီၼၼ်ႉ ပဵၼ်ၸိူင်ႉႁိုဝ်ၼႆ ဢၼ်ႁဝ်းလူ ဢၼ်ႁဝ်းတၢၼ်းၼၼ်ႉ ႁဝ်းဢမ်ႇယုမ်ႇဝႃႈ ႁဝ်းလူၼႂ်းသႃႇသၼႃႇၽြႃးပုတ်ႉထၸဝ်ႈ ႁဝ်းသမ်ႉလူဝႃႈ ၵွပ်ႈပိူဝ်ႈႁဝ်းယုမ်ႇယမ်တူႈပီႈပႃးၼႆႉ ႁဝ်းယုမ်ႇယမ်ၽြႃးပီႈပႃးၼႆႉ ႁဝ်းယုမ်ႇယမ်ၸဝ်ႈသတိသမိၶူးဝႃးပႃးၼႆႉလႄႈ ႁဝ်းတၢၼ်းၵႄႈၼႆႉ ထိုင်တီႈဢၼ်မၼ်းၸဝ်ႈဢမ်ႇယူႇ မၼ်းၸဝ်ႈၽိတ်းသိၼ်ၽိတ်းထမ်းပႆလႄႈသင် ထၢၵ်ႇၵႂႃႇလႄႈ ဢဝ်မေးပႆလႄႈသင်ၼႆႉ ၸႂ်ႁဝ်းသမ်ႉၸၢင်ႈတွၵ်ႇၼႆၵေႃႈမီးၼႃႇ။ ၵဝ်ၵၢၼ်ႁဵတ်းတၢင်းလူတၢင်းတၢၼ်းပၼ်မၼ်းတႄႉတႄႉ မၼ်းၵေႃႈႁိုဝ် ယုမ်ႇၵႂႃႇႁိုင်ဢဝ်ထၢၵ်ႇဢဝ်မေးဢဝ်လူးၼႆႉ ဢဝ်ၸႂ်ႁဝ်းတွၵ်ႇပႆဢဝ်ၼႆၵေႃႈ ၵွပ်ႈပိူဝ်ႈၼၼ်ၼႃႇ ၽူၼ်ပၢႆပီၵေႃႈဢမ်ႇလီ။ ပေႃးပဵၼ်ၸိူင်ႉၼၼ်တႄႉ ယႃႇပေထၢင်ႇဢႃႈ။ ၸိူဝ်ႉၽၼ်းတီႈဢၼ်ႁဝ်းလႆႈဝၢၼ်ဝႆႉၼႆႉ မၼ်းတေဢွၵ်ႇ မၼ်းတိုၼ်းဢွၵ်ႇ။ ၵေႃႈပႆဝၢၼ်ၺႃးၸပ်းတီႈမၼ်းလီၵေႃႈ မၼ်းၵေႃႈႁၢင်ႈပႅတ်ႈ ဢမ်ႇလႆႈသင် ဢမ်ႇလႆႈဢၵျူဝ်းသင်။ ၵုသူဝ်ႇတၢင်းလီၼႆႉ လႆႈယူႇႁႃႉၵေႃႈလႆႈယူႇ လူတၢၼ်းတူၼ်ႈမၼ်းတေလႆႈတၢၼ်းၸိူဝ်ႉၼၼ်ႉၼႃႇ။ ပေႃးႁဝ်းလူၸပ်းဢွင်ႈတီႈ ဢၼ်မၼ်းသၢင်ႈထုၵ်ႇၼႆႉ ၼိုင်ႈ ၸိူဝ်ႉၽၼ်းၵေႃႈလီ သွင်မႃး ၼႃးၵေႃႈလီ သၢမ်မႃး ၽူၼ်ၵဝ်ႈပီ ၵၢင်ပီ ပၢႆပီၵေႃႈလီ ၼႆတႄႉၵေႃႈ ဢၼ်ႁဝ်းသူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼႆႉ မၼ်းတိုၼ်းတဵမ်ထူၼ်ႈဝႃႈ။ ပေႃးဝႃႈလူတၢၼ်းၸိူဝ်ႉၼႆႉ မၼ်းတေလႆႈတၢၼ်းတူၼ်ႈမၼ်းၼႃႇ။ ၵုသလၼႃႇဝုၼ်ႇမၼ်း မီးမွၵ်ႈၶၼၼ်ႉၵၼ်ၼႃႇ ငၢႆႈငၢႆႈမၼ်းၵေႃႈ။ ပေႃးၸၼၼ် တႃႇတေလႆႈမႃးထူပ်းမႃးယိၼ်း တြႃး တီႈဢၼ်မၼ်း ဝႃႈၵပ်းၵၢႆႇလူၺ်ႈ လွင်ႈတုၵ်ႉၶ ၼႂ်းတူဝ်ၼႂ်းတူၼ် တီႈမၼ်းၵိူတ်ႇၶိုၼ်ႈမႃးၼႆႉၵေႃႈ ဢမ်ႇၸႂ်ႈပဵၼ်ၶွင်ငၢႆႈ။ တႃႇတေလႆႈမႃးထူပ်းမႃးၺႃးၼၼ်ႉ တၢၼ်ႇပိူၼ်ႈတေမႃးႁေႃးပၼ်ႁဝ်းၼၼ်ႉၵေႃႈ ပေႃးတူဝ်ၸဝ်ႈၵဝ်ႇဢမ်ႇႁဵတ်းလႆႈၼႆၵေႃႈ ဢမ်ႇၸၢင်ႈႁေႃးၼင်ႇၵဝ်ႇ။ ပေႃးႁေႃးပႆႁေႃးမႃး ပိူၼ်ႈတေဝႃႈၼႃႇ မၼ်းယင်းဢမ်ႇႁဵတ်းလႆႈ ဝႃႈတႄႉဝႃႈ ပဵၼ်သိၼ်ပဵၼ်ထမ်း ၵၢင်ၶိုၼ်းယင်းပႆလၵ်ႉဢႅဝ်ႇသၢဝ် ပႆႁႃၵိၼ်လဝ်ႈၵိၼ်ယႃႈၼႆတႄႉ ႁဝ်းၵေႃႈဢမ်ႇမီးသတ်ႉထႃးၼၼ်ႉၼႃႇ။ ယူႇလၢႆၼႆႉ ပေႃးႁဝ်းတေႁဵတ်းသင် ႁဝ်းတေဝႃႈသင် ႁဝ်းလူဝ်ႇႁဵတ်းလႆႈ ၸင်ႇတေႁတ်း ၸင်ႇတေလူဝ်ႇလႆႈဝႃႈလႆႈဝႃႈ။ ပေႃးၸၼၼ်ၼႆၵေႃႈ ၵူၼ်းဢၼ်တေထၢႆႇထွတ်ႈ ၵႂၢမ်းသင်ႇသွၼ်ၶွင်ၽြႃးပုတ်ႉထၸဝ်ႈၼၼ်ႉၼႆၵေႃႈ သမ်ႉတေလႆႈမၼ်ႈၸႂ်ၸဝ်ႈၵဝ်ႇ မၼ်ႈၸႂ်ၸဝ်ႈၵဝ်ႇဝႃႈ တူဝ်ၸဝ်ႈၵဝ်ႇၼႆႉ မီးသိၼ် မီးသိၼ်ၼႃႇ တေလႆႈသွၼ်လႆႈဝႃႈလႆႈ ႁဵတ်းလႆႈ ဢမ်ႇႁဵတ်းလႆႈ ထၢင်ႇၵမ်ၵွၼ်ႇ။ ပေႃးဢမ်ႇႁဵတ်းလႆႈၵေႃႈ မၼ်းဢမ်ႇႁတ်းႁေႃးၼၼ်ႉၼႃႇ။ ယူႇလၢႆသႃႇသၼႃႇႁဝ်းၼႆႉၵေႃႈ မၼ်းၵွႆးၵွႆးသိူမ်ႈလွင်ႈပႆဢႃႈ ၵွပ်ႈပိူဝ်ႈႁဝ်းဢမ်ႇပေႃးလႆႈယိၼ်း ၼမ်ႉထမ်းၵၢၼ်သွၼ် တီႈပဵၼ်သၸ်ႉၸထမ်းတႄႉတႄႉ ႁဝ်းၵေႃႈဢမ်ႇလႆႈယိၼ်းၼႃႇ။ ပေႃးၸၼၼ် ဢၼ်ၼႆႉၵေႃႈ ပဵၼ်ဢၼ်ထွပ်ႇလႆႈယၢပ်ႇဢႃႈ။ ၵႃႈၼႆႉ သၢမ်မႃး တႃႇတေလႆႈမႃးလႆႈယိၼ်းယူႇ ၵႆႉၵႆႉလႆႈယိၼ်းၼႆႉၵေႃႈ ပဵၼ်ၸႂ်ဝႃႈ ပဵၼ်ၶွင်ငၢႆႈဝႃႈ။ မိူၼ်ၸိူင်ႉၼႆၼႃႇ ပေႃးႁဝ်းမႃးပိုတ်ႇပၢင်တြႃး ၼႂ်းၶၢဝ်းတၢင်း 10 ဝၼ်း 11 ဝၼ်းၼႆႉ ႁဝ်းဢမ်ႇသူႈလႆႈယိၼ်း။ ဝၼ်းၼိုင်ႈ ႁဝ်းလႆႈယိၼ်းပဵၼ်သၢမ်ပွၵ်ႈသီႇပွၵ်ႈယဝ်ႉၼႆႉ ပေႃးၶႂ်ႈဢိမ်ႇဢဝ် ပေႃးၶႂ်ႈဝိူဝ်ႈဢဝ် ပေႃးႁိူၼ်းၸၼ်ၼႆႉ ပေႃးၶႂ်ႈလႅၼ်ႈပွၵ်ႈႁိူၼ်းဢဝ်ၵေႃႈ ဢမ်ႇႁူႉ။ ၸဵပ်းၵေႃႈ သမ်ႉၸဵပ်း သမ်ႉမႃးႁၼ် သမ်ႉႁႂ်ႈလႆႈႁူႉတွင်ႈၸဵပ်းထႅင်ႈ သမ်ႉလႆႈႁပ်ႉ ဢမ်ႇၶႂ်ႈႁပ်ႉၵေႃႈ သမ်ႉမႃးႁႂ်ႈႁပ်ႉယူႇ။ ဢွတ်းဢမ်ႇလႆႈၵေႃႈ သမ်ႉမႃးႁႂ်ႈဢွတ်း ၸိူင်ႉၼႆတႄႉ ပေႃးဢမ်ႇၶဝ်ႈၸႂ်ၼႂ်းထမ်းတႄႉၵေႃႈ ပေႃးၶႂ်ႈလႅၼ်ႈလိပ်းဢႃႈ ပေႃးၶႂ်ႈလႅၼ်ႈပၢႆႈဢႃႈ။ ပေႃးၽြႃးပုတ်ႉထၸဝ်ႈ ယူႇသွင်ၼႃႈ ပေႃးတေထဵင်ဢဝ် ပေႃးၸၢင်ႈထဵင်တႄႉ မၼ်းၸၢင်ႈႁဵတ်းၸိူင်ႉဢၼ်ၼႃႇလႄႈ မၼ်းၸၢင်ႈထဵင်ဢႃႈ ထဵင်ၼႂ်းၸႂ်တႄႉ တေထဵင်ယူႇ မၼ်းတေႁၢႆတႄႉဝႃႈ ၸဵပ်းၵွၼ်ႇၶိုၼ်းၼၼ်ႉ ပိူၼ်ႈဝႃႈဢဝ်ၵႂႃႇယဝ်ႉၼႆႉ ႁဝ်းၵေႃႈတေမီးၶႂၢမ်းလင်လေးသူင်သႆၼႆႉ မၼ်းပဵၼ်ထမ်ႇမတႃႇၶွင်မၼ်းၼႃႇ။ ပေႃးမိူဝ်ႈယင်းတိုၵ်ႉပဵၼ်ပုထုၸၼႃႇယူႇၼၼ်ႉၼႃႇ ၶႂၢမ်းလင်လေးသူင်သႆၼႆႉ မၼ်းတိုၼ်းမီး။ ဢၼ်မီးၼႆႉ မၼ်းမီးသတ်ႉထႃး ဢၼ်ဝႃႈၼႆႉ မၼ်းမေႃလူႉဢႃႈ ပေႃးမၼ်းပဵၼ်ၽြႃးဢရိယ။ ပေႃးပဵၼ်ၽြႃးဢရိယပုၵ်ႉၵလၼႆႉ သတ်ႉထႃးၼႆႉ မၼ်းမေႃလူႉဢႃႈ ပိူၼ်ႈႁွင်ႉဝႃႈ ပဵၼ်သတ်ႉထႃးဝိသုတ်ႉထိၼၼ်ႉၼႃႇ။ တႃႇၼဝိသုတ်ႉထိၼၼ်ႉၼႃႇ ပေႃးပဵၼ်ၽြႃးဢရိယ။ ပေႃးမၼ်းပဵၼ်ၸိူင်ႉၼၼ်ၼႆႉၼႃႇ မၼ်းၶႂ်ႈသတ်ႉထႃး ၸိုဝ်ႈသတ်ႉထႃးဝႃႈ မၼ်းမေႃလူႉဝႃႈ။ ဢထိပ်ႉပႄႇမၼ်းၼႆႉ ပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၸွင်ႇဝႃႈ လုၵ်ႈတဝ်ႈၼၼ်ႉ ဢၼ်ဝႃႈႁၵ်ႉပေႃႈႁၵ်ႉမႄႈၼၼ်ႉ ယႃႇပေၼႅတ်ႈယုမ်ႇဝႃႈ ပေႃးၶဝ်ပႆႇယၢမ်ႈမီးလုၵ်ႈတိူဝ်ႉ။ ႁၵ်ႉဢီႈပေႃႈႁၵ်ႉဢီႈမႄႈၼႆႉ ယႃႇပေယုမ်ႇဝႃႈ ၶဝ်ပႆႇယၢမ်ႈမီးလုၵ်ႈတိူဝ်ႉၼၼ်ႉ။ ပေႃးမိူဝ်ႈၼႆႉၼႆႉ ၶဝ်မီးလုၵ်ႈမႃး ပႆႇယုမ်ႇဝႃႈ ပေႃႈမႄႈႁၵ်ႉလုၵ်ႈၼႆႉ ၵႃႈႁိုဝ်ၼႆႉ မၼ်းၸင်ႇတေႁူႉဝႃႈ ၸဝ်ႈၵဝ်ႇႁၵ်ႉလုၵ်ႈမိူၼ်ၸိူင်ႉႁိုဝ်ၵေႃႈ မိူၼ်ၼင်ႇပေႃႈမႄႈႁၵ်ႉလုၵ်ႈၸိူင်ႉၼၼ်ဝႃႈ။ ၸွင်ႇဝႃႈ ဢၼ်ဝႃႈသတ်ႉထႃးၼႆႉ မၼ်းမီးသိူမ်မီးတွၵ်ႇၼႆႉ ပေႃးပႆႇပဵၼ်ၽြႃးဢရိယပုၵ်ႉၵလတိူဝ်ႉၵေႃႈ ယႃႇပေယုမ်ႇဝႃႈ သတ်ႉထႃးမၼ်းမေႃတွၵ်ႇဝႃႈ။ မိူဝ်ႈႁူဝ်လူႇၼႆႉ ဝႃႈတေလူႇ ဝၢႆးမႃး တဵတ်ႈတဵတ်ႈပႆၼၼ်ႉၼႃႇ မၼ်းလူႇၼႃႇ ၸိူင်ႉၼႆၵေႃႈ ၸၢင်ႈမီးဝႃႈ။ ဝႃႈတႄႉဝႃႈ မၼ်းပဵၼ်သင် မီးၵိုဝ်းသဵင်ႈၵိုဝ်းၵေႃႈမႃးၼေႃႈ တေႁဵတ်းမၼ်းမူတ်း။ ပေႃးထိုင်ဝၼ်းမၼ်းမႃးတႄႉ ႁၢႆလၢႆၼၼ်ႉၼႃႇ ထူဝ်းၵေႃႈသမ်ႉပိၵ်ႉၶိူင်ႈပႅတ်ႈလႄႈ ၸိူင်ႉၼႆၵေႃႈ ၸၢင်ႈမီးၼၼ်ႉၼႃႇ။ ႁဝ်းၵေႃႈႁၼ်မႃးၼမ်ၼမ်ၼေႃႈ ဝႃႈလွမ်ဢဝ်ၵႃႈၼႃႇ မၼ်းႁဵတ်းတႄႉၼၼ်ႉၼေႃႈ။ ၶွၼ်ႈႁဵတ်းမၼ်းလၢတ်ႈ ၶွၼ်ႈလၢတ်ႈမၼ်းႁဵတ်း ဢၼ်ဝႃႈၼၼ်ႉၼႃႇ ပဵၼ်ၸိူင်ႉၼၼ်ပႆ။ ၸွင်ႇဝႃႈ တၢၼ်ႇႁဝ်းတေလႆႈမႃးထွမ်ႇမႃးယိၼ်းယူႇ ဝၼ်းၼႆႉပၼ်သၢမ်ပွၵ်ႈသီႇပွၵ်ႈၼႆႉ မၼ်းၵေႃႈဢမ်ႇၸႂ်ႈငၢႆႈငၢႆႈ ပဵၼ်ဢၼ်ထွပ်ႇလႆႈယၢပ်ႇၼႃႇဝႃႈ။ ၵမ်းၼႆႉ သီႇမႃးၼႆႉ တႃႇတေဢဝ်ၶဝ်ႈဢွၵ်ႇၶဝ်ႈၸႂ် ပဵၼ်ယေႃးၼိသေႃးမၼသိၵႃႇရၼၼ်ႉၵေႃႈ ပဵၼ်ဢၼ်ယၢပ်ႇၼင်ႇၵဝ်ႇဝႃႈ။ မၢင်ပွၵ်ႈႁဝ်းထွမ်ႇတၢင်းသၢႆႉ လၼ်ႇဢွၵ်ႇတၢင်းၶႂႃ၊ မၢင်ပွၵ်ႈႁဝ်းထွမ်ႇတၢင်းၶႂႃ လၼ်ႇဢွၵ်ႇပၢႆသၢႆႉ။ တႃႇတေဢဝ်ၶဝ်ႈဢွၵ်ႇၶဝ်ႈၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ငၢႆႈငၢႆႈဝႃႈ။ ၵမ်းၼႆႉ ႁႃႈမႃး တႃႇတေယုမ်ႇယမ်လႄႈ မႃးပတိပတ်ႉၵျၢင်ႉတိုဝ်းၵမ်ပႆၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ ၼႂ်းႁႃႈၶေႃႈၼႆႉ ပဵၼ်မဵဝ်းဢၼ်လႆႈထွပ်ႇယၢပ်ႇဝႃႈ။ တၢင်းၸိူဝ်ႉတၢင်းလွင်ႈၼႆႉ ယင်းထွပ်ႇငၢႆႈဝႃႈ။ ၵူၺ်းၵႃႈ ဢၼ်ၼႆႉၼႆႉ မၼ်းထွပ်ႇယၢပ်ႇၼႃႇဝႃႈ။ မဵဝ်းယၢပ်ႇႁႃႈမဵဝ်းၼႆႉ ႁဝ်းၵေႃႈထွပ်ႇမႃးမူတ်းယဝ်ႉ။ တူဝ်ၼႆႉ ႁဝ်းလူဝ်ႇမီးၸႂ်ႁႂ်ႈတၼ်ႁႃၼႆလႄႈ ၼင်ႈလပ်းတႃၼိူဝ်ႉ ပိုတ်ႇတႃယၢၼ်ပၺ်ႇၺႃႇပႆ ယႃႇပေႁႂ်ႈသုမ်းၼၼ်ႉၼႃႇ ဢမ်ႇလႆႈ ၼမ်ႉမျၢတ်ႈၵေႃႈ ႁႂ်ႈမၼ်းလႆႈဢလၢင်းၼၼ်ႉၼႃႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးပွၵ်ႈၼႆႉၼႆႉ ဢေႃႈ ႁဝ်းမႃးထတ်းတူၺ်းၼႂ်းတူဝ်ၼႂ်းၸႂ်ႁဝ်း လေႃးၽႁဝ်းၼႆႉ ၸွင်ႇမၼ်းယွမ်းလူင်း၊ တေႃးသႁဝ်းၼႆႉ ၸွင်ႇမၼ်းယွမ်းလူင်း၊ မေႃးႁ မႃႇၼ တိတ်ႉထိၼၼ်ႉ ၸွင်ႇမၼ်းယွမ်းလူင်း။ ဢၼ်ႁဝ်းၵႆႉၽိုၼ်ႉ ၵႆႉၼိုင် ၵႆႉၽိုၼ်ႉၼႆႉ ၸွင်ႇမၼ်းၵႆႉၽိုၼ်ႉၼႃႇ ႁိုင်ႁိုင်ၽိုၼ်ႉၼိုင်ႈပွၵ်ႈႁႃႉ ဢမ်ႇၸႂ်ႈၵေႃႈ သမ်ႉၽိုၼ်ႉလိူဝ်ၵဝ်ႇႁႃႉ ၼႆၵေႃႈ သမ်ႉၶိုၼ်းလူဝ်ႇမႄးတူဝ်မႄးၸႂ်။ ဢေႃႈ ၵေႃႈမႃးၼင်ႈတြႃးၼႆႉ မၼ်းၽိုၼ်ႉၼမ်ၶိုၼ်ႈၼႆႉ မၼ်းၸႂ်ႈဢဝ်ဢၼ်ၼႆႉ မၼ်းသုမ်းမူတ်းတိၵ်းတိၵ်းၵေႃႈၼေႃႈ။ ဝၼ်းၼႆႉ ဝၼ်းၼႆႉ ပွၵ်ႈၼႆႉ ပွၵ်ႈၼႆႉၵေႃႈ တၼ်းၼႆႉ ပေႃးမႃးၼင်ႈတြႃးယဝ်ႉ ဢၼ်ႁဝ်းယၢမ်ႈၽိုၼ်ႉယူႇ ၵဝ်ႈပွၵ်ႈ 10 ပွၵ်ႈ ၵွႆးၵွႆးၽိုၼ်ႉမႃး ႁႃႈပွၵ်ႈ ႁူၵ်းပွၵ်ႈ၊ ၵွႆးၵွႆးၽိုၼ်ႉမႃး သၢမ်ပွၵ်ႈ သီႇပွၵ်ႈ၊ ၵွႆးၵွႆးၽိုၼ်ႉမႃး ၼိုင်ႈပွၵ်ႈ သွင်ပွၵ်ႈ။ ၵမ်းၼႆႉ မၼ်းၽိုၼ်ႉဢဝ် ဢၼ်ၼၼ်ႉလႆႈၼမ်မျၢတ်ႈ မၼ်းသုမ်းဢႃႈ။ ႁဝ်းၵေႃႈ သမ်ႉၶိုၼ်းလူဝ်ႇတူၺ်းတူဝ်တူၺ်းၸႂ်ႁဝ်းၶိုၼ်းၼႃႇ။ ပေႃးပဵၼ်ၸိူင်ႉၼၼ်ၼၼ်ႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ မၼ်းတူဝ်ႈတွၼ်းၼႃႇ၊ မၼ်းၶိုၼ်ႈၸၼ်ႉၼႃႇ၊ မၼ်းၶိုၼ်ႈသၢင်ႈၼႃႇ၊ ပိူၼ်ႈဝႃႈၶိုၼ်ႈသၢင်ႈၼႃႇ။ မဵဝ်းထူဝ်းၶိုၼ်ႈသၢင်ႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉၼၼ်ၼႃႇ။ ပေႃးမၼ်းၶိုၼ်ႈသၢင်ႈၼႆႉ ႁဵတ်းၸိူင်ႉၵေႃႈ မၼ်းၶိုၼ်ႈၼၼ်ႉ ပိူၼ်ႈဝႃႈၼၼ်ၼႃႇ၊ မဵဝ်းၶွၼ်ႈၶိုၼ်ႈသၢင်ႈ ဢၼ်ဝႃႈၼၼ်ႉ မၼ်းပႆတၢင်းတႂ်ႈတိၵ်းတိၵ်း မၼ်းမေႃ ပိူၼ်ႈဢဝ်သၢင်ႈႁဵတ်းပၼ် မၼ်းၵေႃႈ မၼ်းၶိုၼ်ႈၼၼ်ႉၼႃႇ။ ၵမ်းမိူဝ်ႈၵွၼ်ႇ ပိူၼ်ႈလၢတ်ႈဝႆႉယူႇလူး မဵဝ်းမၼ်းၶိုၼ်ႈသၢင်ႈၼၼ်ႉၼႃႇ။ ပိူဝ်ႈၵႃႈတြႃးၶွင်ႁဝ်းၼၼ်ႉၼႆႉၵေႃႈ ယႃႇပေႁႂ်ႈပဵၼ်ၸိူင်ႉၼၼ် ႁႂ်ႈမၼ်းၶိုၼ်ႈသၢင်ႈ မၼ်းၸင်ႇတေလႆႈႁွတ်ႈ ထိုင်တီႈႁွတ်ႈယွတ်ႈတီႈပၢႆဢႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ သိင်ႇတီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ပတိပတ်ႉၼၼ်ႉ တီႈဢၼ်ဝႃႈမႃးမိူဝ်ႈၸဝ်ႉၼၼ်ႉ တင်းပိုၵ်းတင်းမူတ်းတင်းသဵင်ႈၼၼ်ႉၼႆၵေႃႈ ၶႂ်ႈႁႂ်ႈႁူႉဝႃႈ တူဝ်ႁဝ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ။ မၼ်းမႃးတီႈတူဝ်ၵေႃႈ မႃးတီႈၸႂ်ၼႆႉၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ။ ထႃႈဝႃႈမၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႈႁူႉ ႁူႉသင် ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတႃႇ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉဝႃႈ ၸဵပ်းၼႆႉ ပဵၼ်ဢၼတ်ႉတႃႇ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵူ ဢမ်ႇၸႂ်ႈၶႃၵူ ဢမ်ႇၸႂ်ႈမိုဝ်းၵူ ဢမ်ႇၸႂ်ႈတူဝ်ၵူ ဢမ်ႇၸႂ်ႈၸႂ်ၵူ ဢမ်ႇၸႂ်ႈၸဵပ်းၵူ၊ ထမ်းၸႂ်ႈႁူႉ ႁူႉဝႃႈ မၼ်းပဵၼ်ဢၼတ်ႉတႃႇ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼႅတ်ႈ သၢၼ်ႇ သၼ်ႇဝႆ ၶွမ်ႈတႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႈႁူႉ ႁူႉဝႃႈ ဢၼ်ၸဵပ်း ၵႅၼ်ႇတူင်ႉ တွတ်ႇၼႅတ်ႈ သၢၼ်ႇ သၼ်ႇဝႆ ၶွမ်ႈတႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇၼႆႉ ပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁဝ်းဝူၼ်ႉၸဵၼ်ႇၸႃႇယၢဝ်းယၢဝ်း ၶၢဝ်းမၼ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ ဝူၼ်ႉၸဵၼ်ႇၸႃႇတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပၢႆး။ ဢၼ်ၼႆႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတႃႇလႆႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ပႆႁူႉၸၵ်း တီႈဢတ်ႉတ ပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေၸႃႇၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမုၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတ မႁႃႇၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမုၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႇၵၢၼ်ၼိုင်ႈ ၽူႈၶႃႈတင်းလၢႆမုၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝရႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်မႃးရၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး။ သႃႇထု ဢၼုမေႃးတၼႃႇ။ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼီႉ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၶွၼ်ႈလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပၸျႃး ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိၸ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိၸ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိၸ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu, suṇantu bhonto ye devā asmiṃ ṭhāne adhigatā, dīghāyukā sadā hontu, sabbasattānaṃ sukhī attānaṃ pariharantu. Mātā pitā sukhitā hontu, dukkhā pamuñcantu. Sabbe ñātikā sukhitā hontu, dukkhā pamuñcantu. Sabbe aññātikā sukhitā hontu, dukkhā pamuñcantu. Sabbe pisā sabbe yakkhā sabbe petā sukhitā hontu, dukkhā pamuñcantu. Sabbe nakkhattā sukhitā hontu, dukkhā pamuñcantu. Sabbe devā sukhitā hontu, dukkhā pamuñcantu. Sabbe ācariyupajjhāyā sukhitā hontu, dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. သႃႇထု သႃႇထု သႃႇထု။